ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ပေႃးပိူၼ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉ လွၵ်းလၢႆးၵၢၼ်ႁဵတ်းတြႃးၵႂႃႇၼၼ်ႉ လွင်ႈတၢင်းဢၼတ်ႉတ သုတ်းယွတ်ႈၼၼ်ႉၼႆလႄႈ ႁဝ်းၸင်ႇတေလႆႈမႃး သပ်းလႅင်း ၵပ်းၵၢႆႇလူၺ်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း ၼင်ႇႁိုဝ်လႄႈ ဢၼ်တီႈဢၼ်ႁဝ်းယိပ်းယၢပ်ႇၵပ်းမႃး ပီယၢဝ်းၶၢဝ်းႁိုင်ၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေမေႃပွႆႇၽႃႈဝၢင်း ပႅတ်ႈၵွင်ၼၵ်းလူင် တီႈဢၼ်ဝႅၵ်ႇမႃးၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ ၵွပ်ႈပိူဝ်ႈၵၢၼ်ဢၼ်ႁဝ်းႁႃးဢွၼ်ၵၼ်မႃးႁဵတ်း ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၼႆႉၼႆႉ မၼ်းပဵၼ်ၵၢၼ်ပုၼ်ႈတႃႇ ၵူၼ်းပုတ်ႉထသႃႇသၼႃႇ ဢၼ်ႁဝ်းထုၵ်ႇလီႁဵၼ်းႁူႉလႄႈ ပဵၼ်ပိုၼ်ႉထၢၼ် ဢၼ်ႁဝ်းတေလႆႈႁဵၼ်းႁူႉၸၢင်ႈတိုဝ်းၵမ်ဢဝ်ၼႆႉ ၵွပ်ႈပိူဝ်ႈမၼ်းပဵၼ်လွၼ်ႉပဵၼ်ၵႅၼ်ႇ ၶွင်ၸိၵ်း ၶွင်ၸွမ် ၶွင်ဢၼ်သုတ်းယွတ်ႈ ၸွင်ႇတေႁွင်ႉ ဢၼတ်ႉတသုတ်းယွတ်ႈ ဢၼ်ဝႃႈၼၼ်ႉ။ ပေႃးဝႃႈ ပွင်ႇၸႅင်ႈလႅင်းၸႂ် ဢၼတ်ႉတႁဝ်းၼႆႉ မၼ်းၵတ်းယဵၼ်၊ ဢၼ်ႁဝ်းဢမ်ႇၵတ်းယဵၼ် ဢၼ်ႁဝ်းလိူတ်ႇ ႁဝ်းႁွၼ်ႉ ႁဝ်းမႆႈယူႇ ႁိူၼ်းသုၵ်ႉသၵ်ႉၼႃႇ ႁိူၼ်းလိူတ်ႇ ႁိူၼ်းလွၼ်ႉ ႁိူၼ်းမႆႈ ဝၢၼ်ႈလိူတ်ႇ ဝၢၼ်ႈလွၼ်ႉ ဝၢၼ်ႈမႆႈ ႁွၼ်ႉ ဢိူင်ႇလိူတ်ႇ ဢိူင်ႇမႆႈ ဝၢၼ်ႈမိူင်းႁွၼ်ႉမႆႈယူႇ။ တီႈတႄႉ ဝၢၼ်ႈမိူင်းတႄႉ မၼ်းၵေႃႈ ဢမ်ႇၵပ်းၵၢႆႇသင်ၼင်ႇၵဝ်ႇ၊ မၼ်းၵပ်းၵၢႆႇၵေႃႈ ၸွမ်းၵူၼ်းၵူၺ်းၼင်ႇၵဝ်ႇ။ ပေႃးၵူၼ်းႁဝ်းၸႂ်လီ ၽူႈၼမ်းႁဝ်းၸႂ်လီ မိူၼ်ၼင်ႇ ၵူၼ်းဝၢၼ်ႈၵူၼ်းၶူင်ႁဝ်း ထဝ်ႈဝၢၼ်ႈထဝ်ႈၶူင်ႁဝ်းၼႆႉၵေႃႈ ပဵၼ်ၵူၼ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵူၼ်းဢၼ်ႁၼ်မၢၼ်ႇမႅၼ်ႈသိုဝ်ႈၸႂ်ႈၼႆၵေႃႈ ၵူၼ်းဝၢၼ်ႈၵေႃႈ တေလႆႈၵတ်းယဵၼ်ၵႂႃႇ။ မၼ်းမီးတီႈၽူႈဢွၼ်ႁူဝ် ဢီႈသင်ၵေႃႈ မၼ်းမီးတီႈၽူႈဢွၼ်ႁူဝ်သဵင်ႈသဵင်ႈ။ ပေႃးၽူႈဢွၼ်ႁူဝ်ၵတ်ႉၶႅၼ်ႇၼႆၵေႃႈ ၵူၼ်းဝၢၼ်ႈၵူၼ်းၶူင်ၵေႃႈ ၵတ်ႉၶႅၼ်ႇ။ မိူၼ်ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ မိူၼ်ၼၼ်ၼင်ႇၵဝ်ႇ။ ၽူႈၼမ်းၽူႈဢွၼ်ႁူဝ်ၼႆႉ ပေႃးၵတ်ႉၶႅၼ်ႇၼႆၵေႃႈ ၸဝ်ႈသင်ႇၶႃႇရႁၢၼ်း ၼႂ်းဝတ်ႉၼႂ်းဝႃးၼႂ်းၵျွင်းၼႆႉၵေႃႈ ပဵၼ်ဢၼ်ၵတ်ႉၶႅၼ်ႇ။ ပေႃးၽူႈဢွၼ်ႁူဝ်ဢွၼ်ၽိတ်းၵေႃႈ ၵူၼ်းတၢင်းလင်ၵေႃႈ ၽိတ်းၸွမ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ် ၼင်ႇဢၼ်ႁဝ်းတေသင်ႇတေသွၼ်ပိူၼ်ႈၼၼ်ႉၼႆၵေႃႈ ႁဝ်းသမ်ႉလူဝ်ႇလႆႈႁဵတ်းတူဝ်ယၢင်ႇ ႁဝ်းလူဝ်ႇႁဵတ်းပိူင်မၼ်းၼႄပိူၼ်ႈ။ မိူၼ်ၼင်ႇႁဝ်းဝႃႈ တီႈလုၵ်ႈတီႈလၢၼ်ႁဝ်း ယႃႇပေၵိၼ်လဝ်ႈၼႃႈ ယႃႇပေသူႇယႃႈၼႃႈၼႆ ႁဝ်းသမ်ႉတိုၵ်ႉၵိၼ်ယူႇၵေႃႈ ၶဝ်ၵေႃႈဢမ်ႇထွမ်ႇႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းတေသင်ႇသွၼ်ၶဝ်ၵေႃႈ ႁဝ်းၵေႃႈယႃႇပေၵိၼ်ဢႃႈ ၶဝ်ၸင်ႇတေၸွမ်းႁဝ်းလႆႈ။ ၵွပ်ႈပိူဝ်ႈၼၼ်ၼႆ တြႃးပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်တြႃးတီႈဢၼ်ၵတ်းယဵၼ်။ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈႁဝ်းတႄႉၵေႃႈ သၢင်ႈပႃႇရမီႇမႃး ပုၼ်ႈတႃႇ ဢီးၼၢၼ်း တီႈႁိုဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ယွၼ်ႉၼၼ်လႄႈ ၵႅၼ်ႇၸဝ်ႈ ၶၢမ်ႇယၢပ်ႇ ၶၢမ်ႇသုၼ်ႉ ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ပႃႇရမီႇၼၼ်ႉ ပေႃးတေတဵမ်ထူၼ်ႈၵႂႃႇၼႆ မၼ်းၸဝ်ႈဢမ်ႇၶႂ်ႈပူၼ်ႉႁင်းၵူၺ်း ၶႂ်ႈဢဝ်ဝေႇၼေယျသတ်ႉတဝႃႇၼၼ်ႉ ပူၼ်ႉၵႂႃႇၸွမ်း။ သင်ဝႃႈမၼ်းၸဝ်ႈၶႂ်ႈပူၼ်ႉႁင်းၵူၺ်းၼႆၸိုင် မိူဝ်ႈမၼ်းၸဝ်ႈတိုၵ်ႉပဵၼ်ၸဝ်ႈသုမေႇထရသေႉၼၼ်ႉၼႆၵေႃႈ သင်ဝႃႈမၼ်းၸဝ်ႈၸုၼ်ႉလွင်ႈတၢင်းဢထိထၢၼ်ႇမၼ်းၸဝ်ႈယဝ်ႉၼႆၵေႃႈ ယင်းတၼ်းယူႇဢၼ်ၼၼ်ႉ တေလႆႈပဵၼ်မႁႃႇသႃႇဝၵ ပဵၼ်ၸဝ်ႈရႁၢၼ်းတႃႇပႃးၼိုင်ႈဝႃႈ။ ၵွပ်ႈပိူဝ်ႈဢီးၼူၼႆႉႁဝ်း မိူဝ်ႈလဵဝ်ၼႆႉ ၵႅၼ်ႇၸဝ်ႈႁၼ်ထိုင်တၢင်းၼႃႈဝႃႈ ဝေႇၼေယျသတ်ႉတဝႃႇၼႆႉ ယင်းတိုၵ်ႉမီးၼမ်ၼႃႇ။ လွင်ႈၽြႃးပဵၼ်ၸဝ်ႈၵိူတ်ႇမႃးယူႇ မိုၼ်ႇသူႇသႅၼ်ပႃး ၼမ်လိူဝ်သေမႄႈသၢႆးမႄႈၼမ်ႉၵွင်းၵႃႇ ၼမ်လိူဝ်သေမႄႈသၢႆးၼႂ်းၼမ်ႉမႁႃႇသမုတ်ႉတရႃႇသေတႃႉၼႆၵေႃႈ ဢၼ်ဝေႇၼေယျသတ်ႉတဝႃႇ ဢၼ်ယင်းတိုၵ်ႉၶူင်ၶမ်ဝႆႉၼႂ်း ႁဵဝ်ႉတၢႆႁဵဝ်ႉၵိူတ်ႇၼႆႉၼႆလႄႈ ယင်းတိုၵ်ႉမီးတင်းၼမ်ယူႇ။ ယွၼ်ႉပိူဝ်ႈၼၼ်ၼႆႉ ဢီးၼူ မီးမဵတ်ႉတႃႇ မီးၸႂ်မဵတ်ႉတႃႇၵရုၼႃႇမုတိတႃႇ ၼိူဝ်ဝေႇၼေယျသတ်ႉတဝႃႇတင်းသဵင်ႈလႄႈ ၸင်ႇတေၶၢမ်ႇ ဢဝ်တူဝ်ဢသၢၵ်ႈသၢႆၸႂ်ၸဝ်ႈၵဝ်ႇၼၼ်ႉ လႅၵ်ႈဢဝ်မႃး ၼင်ႇႁိုဝ်လႄႈ ပေႃးတေပဵၼ်ပုတ်ႉထၵေႃႉၼိုင်ႈ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉ မၼ်းၸဝ်ႈၵေႃႈပဵၼ်ဢၼ် မီးလွင်ႈတၢင်းၼမ်ႉၵတ်ႉ မီးလွင်ႈတၢင်းႁတ်းႁၢၼ်တႄႉ။ ယွၼ်ႉၼၼ်လႄႈ ဢၼ်မျၢတ်ႈလိူဝ်သေၽြႃးၼႆႉ မၼ်းဢမ်ႇမီးဢၼ်လႂ်ထႅင်ႈဢႃႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ။ ယွၼ်ႉပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈ ၶိုၼ်ႈၸိုဝ်ႈဝႃႈ လႆႈမႃးပဵၼ်ၵူၼ်းၸၢဝ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ဢၼ်တႃႇသႃႇသၼႃႇပိူၼ်ႈတေမႃးယႃႉမႃးၵဝ်းႁဝ်းၼႆႉ မၼ်းဢမ်ႇမီး။ သႃႇသၼႃႇတၢင်ႇၵိူင်းတၢင်ႇၸိူဝ်ႉတၢင်ႇလွင်ႈ ပိူၼ်ႈတေမႃးဢိုၼ်ႁဝ်းဢႃႈၼႆႉ မၼ်းဢမ်ႇပဵၼ်လႆႈ။ ပေႃးမိူဝ်ႈလႂ်ႁဝ်းယင်းမီးၼမ်ႉၵတ်ႉ ႁဝ်းယင်းယူႇၸွမ်းသိၼ်ၸွမ်းထမ်းယူႇ ဢမ်ႇၽိတ်းသိၼ်ၽိတ်းထမ်း ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်ၼႆၸိုင် သႃႇသၼႃႇဢၼ်ဝႃႈၼၼ်ႉ တေဢမ်ႇပဝ်ႇဢမ်ႇၽၢင် ဢမ်ႇႁၢမ်းၼင်ႇၵဝ်ႇဢႃႈ။ ဝၢႆးသေသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၼႆလႄႈ သႃႇသၼႃႇၼႆႉ ၸွင်ႇတေယိုၼ်းယၢဝ်းႁႃႉ တေမီးတီႈႁိုင်ယူႇႁိုင်လႆႈၵႂႃႇယူႇႁႃႉၼႆ။ ပေႃးဝႃႈၽႂ်ယၢင်ႈၸွမ်း ဢမ်ႇဝႃႈသႃႇသၼႃႇဢၼ်လႂ်ၵေႃႈယဝ်ႉၼႆ ၽြႃးပဵၼ်ၸဝ်ႈၵေႃႈဢမ်ႇဝႃႈ ပဵၼ်သႃႇသၼႃႇပုတ်ႉထၵဝ်ၼႆၵေႃႈ ဢမ်ႇဝႃႈၼင်ႇၵဝ်ႇ။ ၼႂ်းသႃႇသၼႃႇဢၼ်လႂ်လႄႈ မၼ်းယၢင်ႈၸွမ်းသဵၼ်ႈတၢင်း ပိၺ်ႇၺႃႇ သီႇလ သမႃႇထိ ဢၼ်ၼၼ်ႉၼၼ်ႉ ပွင်ႇဝႃႈ မၼ်းယင်းဢမ်ႇပဝ်ႇ ဢမ်ႇႁၢမ်း ဢၼ်ၸဝ်ႈဢရိယ ၶဝ်ၸဝ်ႈရႁၢၼ်းတႃႇၶဝ်ၼႆႉ ယင်းတိုၵ်ႉတေမီးယူႇၼႆ ၼႆႉ ၽြႃးပဵၼ်ၸဝ်ႈၵေႃႈ ပျႃႇတဵၵ်းဝႆႉၵမ်းလဵဝ်။ ပေႃးမိူဝ်ႈလႂ်လႄႈ ၶၢတ်ႇပိၺ်ႇၺႃႇ သီႇလ သမႃႇထိ ဢၼ်ဝႃႈၼၼ်ႉ ၼၼ်ႉၼႃႇ ပွင်ႇဝႃႈ သႃႇသၼႃႇႁဝ်းၼႆႉ မၼ်းဢမ်ႇမိူၼ်ၵဝ်ႇဢႃႈ မၼ်းတေဝွတ်ႈဝၢႆးႁၢႆၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈ ပိူင်ဢၼတ်ႉတဝိပသ်သၼႃႇၼႆႉၼႆႉ မၼ်းပဵၼ်ပိူင်ၶွင်ပုတ်ႉထၶမ်း ၽြႃးပဵၼ်ၸဝ်ႈဝၢင်းတမ်းဝႆႉယဝ်ႉၼႆလႄႈ ၵွပ်ႈပိူဝ်ႈၼၼ် ႁဝ်းၵေႃႈတေလႆႈၵႂႃႇၸွမ်း တီႈဢၼ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ ၸင်ႇတေၵတ်းယဵၼ်လႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ ဢၼ်တႃႇမၼ်းတေႁွၼ်ႉ တေမႆႈ တေလိူတ်ႇ တၢင်းဢၼႃႇၵၢတ်ႈတၢင်းၼႃႈၼႆႉ မၼ်းဢမ်ႇႁူႉၵႃႈႁိုဝ်။ မၼ်းတေလႆႈၵိူတ်ႇၵိူတ်ႇ ထဝ်ႈထဝ်ႈ ပဵၼ်ပဵၼ် တၢႆတၢႆ တေလႆႈတုၵ်ႉၶ ၶၢၼ်ၸႂ် ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁႂ်ႈပွၵ်ႈ။ ၵွပ်ႈပိူဝ်ႈၼၼ် တႃႇႁဝ်းတေလႆႈၶၢမ်ႇတၢင်းၼႃႈၼၼ်ႉၼႆၵေႃႈ တႃႇႁဝ်းၶၢမ်ႇမိူဝ်ႈလဵဝ်ၼႆႉ ႁဵၼ်းႁူႉဢဝ်မိူဝ်ႈလဵဝ်ၼႆႉ မိူဝ်ႈၸူဝ်ႈႁဝ်းၼင်ႈဝႆႉၼင်ႇၵဝ်ႇ မၼ်းတေလိူဝ်ၸႂ်ဢိတ်းဢိတ်း။ ပေႃးဝၢႆးသေၼင်ႈယဝ်ႉၼႆ မၼ်းၵေႃႈႁၢႆဝဝ်မူတ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈမၼ်းပဵၼ်တြႃးၼႃႇ။ ပေႃးဝႃႈမၼ်းပဵၼ်တြႃးတႄႉ မိူဝ်ႈယူႇ မိူဝ်ႈသဝ်း မိူဝ်ႈၼွၼ်း မိူဝ်ႈပႆၵေႃႈ ယင်းၸဵပ်း ယင်းတုၵ်ႉၶ ၼၼ်ႉတႄႉ ပဵၼ်ပိူင်ၼိုင်ႈဢႃႈ။ ၼႆႉမၼ်းပဵၼ်ၸိူင်ႉၼၼ်ၼေႃႈ။ မိူဝ်ႈႁဝ်းမႃးၼင်ႈၼၼ်ႉၵေႃႈၼႃႇ မၼ်းၸဵပ်း မၼ်းၵူၼ်ႈမႃး ပေႃးႁဝ်းပွႆးယဝ်ႉၵေႃႈ ႁၢႆမူတ်းဢႃႈ ယင်းဝဝ်ၼိူဝ်ႉ ဝဝ်တူဝ် ဝဝ်ၸႂ်ၵွၼ်ႇၼႃႇ။ လွင်ႈပၢႆးယူႇလီႁဝ်းၵေႃႈ လီမႃးၼႆႉ လွင်ႈတၢင်းဢၼ်ၸႂ်ၵဝ်ႇသဝ်ႈဝၢင်းမွင်ၼႆႉၵေႃႈ ပဵၼ်ၸႂ်ဢၼ်ႁိူဝ်ႈႁိူင်းပိူင်းသႂ် တူဝ်တွၼ်းၵိူတ်ႇၶိုၼ်ႈမႃးထႅင်ႈၼႃႇ။ လႄႈၵေႃႈ ပိူဝ်ႈၼၼ်ၼႆ ႁဝ်းဝႃႈ တေလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ပိူဝ်ႈလႆႈဝႆႉၼမ်ႉၼၵ်းၼႃၼႃ။ ၵွပ်ႈပိူဝ်ႈ ၵၢၼ်တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇၼႆႉၼႆၵေႃႈ မၼ်းပဵၼ်ၵၢၼ်ၽႂ်ၵၢၼ်မၼ်း ၵၢၼ်ႁဝ်းၼေႃႈ မၼ်းဢမ်ႇၸႂ်ႈၵၢၼ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးၸီႉမႃးသင်ႇ မႃးသပ်းလႅင်းၼႄ ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉၼႆၵေႃႈ ၼမ်ၵေႃႈၵႄႇ လႆႈၼမ်ၵေႃႈလႆႈဢိတ်းဢိတ်းၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ။ ဢၼ်လမ်ႇလွင်ႈတီႈႁဝ်းလူဝ်ႇပွင်ႇၸႂ်ၵူၺ်း တြႃးတီႈႁူႉဝႃႈမၼ်းမီးၼမ်ယူႇ။ ၵူၺ်းၵႃႈ တီႈယဝ်ႉယဝ်ႉမၼ်းၼႆၵေႃႈ မၼ်းယဝ်ႉတီႈဢၼတ်ႉတၼၼ်ႉၼႃႇ။ တီႈဢၼ်မၼ်းၼီၸၢၵ်ႈႁဝ်း တီႈဢၼ်ႁဝ်းဢမ်ႇၽၢၼ်ႇမၼ်းလႆႈ တီႈဢၼ်ႁဝ်းတိုၵ်ႉၵူဝ်တိုၵ်ႉႁႄ တိုၵ်ႉမီးလွင်ႈတၢင်းၶီၸႂ်မွင်ၸႂ် မီးလွင်ႈတၢင်းၼွင်ႇတႃႉယူႇၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢတ်ႉတၼၼ်ႉ။ ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈမီးၵဝ် ၵွပ်ႈပိူဝ်ႈၵဝ်မီးၼၼ်ႉၼႃႇ။ ဢၼ်ၼၼ်ႉၼႃႇ ဢၼ်တရႄႇ ဢၼ်မၼ်းႁႄႉႁပ်ႉတပ်ႉဝႆႉ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉ ပဵၼ်ဢၼ်သိုပ်ႇယၢပ်ႇ။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းပဵၼ်လွင်ႈတၢင်းဢၼ်ႁႄႉႁပ်ႉတပ်ႉဝႆႉဝႃႈ ႁၢမ်ႈႁႄႉဝႃႈ ႁၢမ်ႈၶႂ်ႈႁဝ်းႁဵတ်းတၢင်းလီၼၼ်ႉၼႃႇ။ ပေႃးမႃးႁဵတ်းၵၢၼ်တြႃး ဢလူဝ်း မၼ်းၼင်ႈႁိုင်ၼႃႇလူး ဝၼ်းၼႆႉပဵၼ်သီႇပွၵ်ႈ ပွၵ်ႈၼႆႉပဵၼ် 2 ၸူဝ်ႈမူင်းၼႆႉ ဢမ်ႇၶၢမ်ႇလႆႈယူဝ်ႉ။ မၼ်းၶဵင်ႈပူၼ်ႉၼႃႇၼႆႉ ဢၼ်ၼႆႉမၼ်းပဵၼ်ၶိူင်ႈႁပ်ႉႁဝ်းဝႃႈၼၼ်ႉ ၶိူင်ႈႁႄႉႁဝ်းဝႃႈ ၼင်ႇႁိုဝ်လႄႈႁဝ်းဢမ်ႇၶႂ်ႈမႃးၼၼ်ႉ။ တူဝ်ႁဝ်း သမ်ႉၶိုၼ်းဝႃႈတူဝ်ႁဝ်းဢမ်ႇၵႃးၼႆ ဢၼ်ၵူၼ်းႁိမ်းႁွမ်းႁဝ်းၵေႃႈ သမ်ႉဝႃႈထႅင်ႈၼႃႇ။ ၶၢဝ်ႇလိုဝ်းၶၢဝ်ႇလင် ပိူၼ်ႈလၢတ်ႈဝႃႈၸိူင်ႉၼၼ်ၼႃႇ။ ပေႃးဝႃႈမႃးၼင်ႈတြႃးဢၼတ်ႉတတႄႉ 2 ၸူဝ်ႈမူင်းၼႆႉ တေဢမ်ႇလႆႈၼိုင်ဝႃႈ တေဢမ်ႇလႆႈၽိုၼ်ႉဝႃႈ တေလႆႈၼင်ႈၶႃၵႆႇၵုတ်ႇဝႃႈ ဢဝ်ၸိူင်ႉၼႆ။ ပေႃးႁဝ်းဢမ်ႇပႆႇယၢမ်ႈဢဝ်မိူၼ်ဝႃႈၼၼ်ၼႃႇ ႁဝ်းဢမ်ႇယၢမ်ႈလႃးလႃး ႁဝ်းၽိုၵ်းဢမ်ႇယၢမ်ႈလႃးလႃးၼႆၵေႃႈ ယုမ်ႇယမ်ဝႃႈ ၶဝ်ႈမႃးၼႂ်း 9 ဝၼ်းတႄႉတႄႉၵေႃႈ ၵေႃႉလႂ်ၵေႃႈ တေဢမ်ႇၽိုၼ်ႉယဝ်ႉဢႃႈ။ ၶဝ်ဝႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းၵေႃႈ ဢၢပ်ႈတေဢမ်ႇပဵၼ်လႆႈ ပေႃးမိူဝ်ႈၸမ်တေၶဝ်ႈၼၼ်ႉ ဢၼ် မၢင်ပွၵ်ႈၵေႃႈ မၼ်းမီးဢၼ်ယႃႉဢၼ်ၵဝ်ႉႁဝ်းၼၼ်ႉၼႃႇ ဢမ်ႇယူႇလီဢႃႈ ပဵၼ်တႂ်ႈပဵၼ်ၼိူဝ် ဢၢၼ်းဝႃႈတေၶဝ်ႈတႄႉတႄႉ မိူဝ်ႈဢၢၼ်းဝႃႈတႄႉ တေယူႇလီယူႇ ထိုင်ၸမ်မႃးသမ်ႉ ဢမ်ႇယူႇလီပႅတ်ႈလႄႈ ၸိူင်ႉၼႆၵေႃႈ မၼ်းႁဵတ်းႁႂ်ႈႁဝ်းပဵၼ်သွင်ၸႂ်သွင်ၶေႃးပႅတ်ႈ တေႁဵတ်းလီဢႃႈ ဢမ်ႇႁဵတ်းလီဢႃႈ တေမႃးလီ ဢမ်ႇမႃးလီဢႃႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ မၢၼ်ႇၼၼ်ႉၼႃႇ မၼ်းမႃးႁႄႉႁပ်ႉတပ်ႉ ၶုၼ်သူင်ၼၼ်ႉၼႃႇ မၼ်းမႃးႁႄႉႁပ်ႉတပ်ႉႁဝ်းဝႆႉ ဢမ်ႇၶႂ်ႈဢွၵ်ႇ ဢမ်ႇၶႂ်ႈႁႂ်ႈပူၼ်ႉဢွၵ်ႇၼႄမၼ်းဝႃႈ။ ၶုၼ်သူင်ၼႆႉ မၼ်းတိုၼ်းမႃးသူၼ်းဢူၵ်းသူၼ်းၸႂ်ႁဝ်းဢႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈ ယင်းဢမ်ႇလွတ်ႈၼင်ႇၵဝ်ႇ မႃးသူၼ်း ဢၼ်မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၵေႃႈ ဢဝ်ဝႃႇတီႈမိူင်းလွႆၵိၸၵုတ်ႈၼၼ်ႉၼႆၵေႃႈ ဢၼ်ၼႆႉၵေႃႈပဵၼ်ၶုၼ်သူင်ၼႆႉ ၵႂႃႇႁႄႉႁပ်ႉတပ်ႉဝႆႉပုင်ႇၼၢၼ်းၼၼ်ႉ ပေႃးလိုမ်းၵႂႃႇၼႂ်းၶၢဝ်းတၢင်း 3 လိူၼ်ၼၼ်ႉ ဢမ်ႇပၼ်ၽြႃးပဵၼ်ၸဝ်ႈၶဝ်ၵိၼ်ၶဝ်ႈၼႆႉ လႆႈၵိၼ်ၼမ်ႉၵူၺ်း ဢဝ်သပိတ်ႈၵႂႃႇတၵ်းၼမ်ႉမႃးၵိၼ်ၵူၺ်း။ ၶုၼ်သူင်ၼႆႉ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ် ပေႃးႁဝ်းသုမ်းမၼ်းယဝ်ႉၼႆၵေႃႈ မၼ်းတေမီးထႅင်ႈမိူဝ်ႈလႂ် ႁဝ်းဢမ်ႇႁူႉၼႃႇ။ တႃႇႁဝ်းတေပိုတ်ႇပၢင်တြႃးၼႆႉၼႆၵေႃႈ မၼ်းၵေႃႈၸႂ်ႉလၢႆၸိူဝ်ႉလၢႆလွင်ႈ ၼင်ႇတေပဵၼ်မႃး ပၢင်တြႃးၼိုင်ႈပွၵ်ႈၼႆႉ ပေႃးမၼ်းဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇမီးၵူၼ်းၼင်ႈလႄႈသင် ဢမ်ႇမီးၵူၼ်းႁဵတ်းဝေႇယႃႇဝၸ်ႉၸလႄႈသင် ဢမ်ႇမီးၵူၼ်းလဵင်ႉလူလူလုမ်းလႃး ဢမ်ႇမီးၸဝ်ႈတႃႇၼၸႃႇၵၼၼ်ႉလႄႈသင်ၼႆ တႃႇမၼ်းတေပဵၼ်ပၢင်တြႃးမႃး ဢမ်ႇမီးၵူၼ်းႁိမ်းႁွမ်းၸမ်ဝၢၼ်ႈႁဝ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တႃႇတေလႆႈႁဵတ်းတီႈယူႇတီႈသဝ်းတီႈတၼ်း တႃႇတေလႆႈႁဵတ်းၶူဝ်ၶိုၼ်ႈၵႂႃႇၼႂ်းၼိူဝ်ထမ်ႈၼႆႉၵေႃႈ ၶဝ်ၵေႃႈၸႂ်ႉဢွၼ်ၵၼ်ႁဵတ်း တင်းဝၢၼ်ႈတင်းၶူင်ႇ ၵေႃႈပေႃးယဝ်ႉၵႂႃႇလူး။ ဢၼ်လႂ်ၵေႃႈ ပေႃးႁဝ်းႁဵတ်းၵေႃႈ မၼ်းတိုၼ်းပဵၼ်လႆႈဢႃႈ။ ပေႃးႁဝ်းပႂ်ႉႁဵတ်းၼႆႉ မၼ်းတိုၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းၼႆႉၼႆႉ လႆႈဝႃႈ မၼ်းလႆႈၼမ်ႉတွၼ်းၽွၼ်းလီတႄႉတႄႉ ၼႂ်းၵူႈဝၢၼ်ႈၵူႈၶူင်ႇ ထဝ်ႈဝၢၼ်ႈထဝ်ႈၶူင်ႇ ၵေႃႈ ၶၢမ်ႇယၢပ်ႇ လွင်ႈၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ဢုတ်ႉၸႃႇၶူဝ်းၶွင် ၸေႇတၼႃႇၵုသူဝ်ႇ ၸိူဝ်းၼၼ်ႉ။ လိူဝ်သေၼၼ်ႉ တူဝ်ၸဝ်ႈၵဝ်ႇၵေႃႈ သမ်ႉၶဝ်ႈမႃးႁဵတ်းၵၢၼ် ၵျၢင်ႉတိုဝ်းၵမ်တြႃး ဢၼ်ၼႆႉမၼ်းပဵၼ်တူဝ်ယၢင်ႇ မၼ်းပဵၼ်တူဝ်တႅၵ်ႈ တီႈဢၼ်ႁႂ်ႈၵူၼ်းတၢင်းလင်ဝၢႆးမႃးၼႆႉ ၵူၼ်းလုၼ်ႈလင် ပိူၼ်ႈတေလႆႈႁၼ် ပိူၼ်ႈတေလႆႈႁူႉလႄႈ မၼ်းတေလႆႈသိုပ်ႇပဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼမ်ႉတွၼ်းၽွၼ်းလီ ဢၼ်ႁဝ်းလႆႈမႃးပိုတ်ႇပၢင်တြႃးၼႆႉ မၼ်းလီလၢႆၸိူဝ်ႉလၢႆလွင်ႈလၢႆၽၢႆႇ။ ဝၢၼ်ႈမိူင်းႁဝ်းၵေႃႈၵတ်းယဵၼ် ဝၢၼ်ႈၶူင်ႁဝ်းၵေႃႈၵတ်းယဵၼ် တူဝ်ႁဝ်းၵတ်းယဵၼ် ၸႂ်ႁဝ်းၵတ်းယဵၼ် ၼႂ်းႁေႃၼႂ်းႁိူၼ်းႁဝ်းၵေႃႈၵတ်းယဵၼ်။ ၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ မၼ်းဢမ်ႇၸႂ်ႈတီႈသေႃႇသူၼ်းႁႂ်ႈၵူၼ်းၽိတ်းၵၼ်။ လၢႆးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၵမ်းမိူဝ်ႈၵွၼ်ႇပိူၼ်ႈလၢတ်ႈဝႆႉၼႃႇ လၢႆးတိၼ်လၢႆးမိုဝ်းၼႆႉ မၼ်းဢမ်ႇပေႉလၢႆးၶွၼ်ႉဝႃႈ။ မၼ်းၶႂ်ႈၵတ်ႉၶႅၼ်ႇၵိူဝ်ယဝ်ႉ လၢႆးတိၼ်လၢႆးမိုဝ်းမၼ်းၼၼ်ႉ ပေႃးဢဝ်ၶွၼ်ႉဝၢင်းပၼ်ၵေႃႈ မၼ်းၵေႃႈၵၢၼ်ႉၶွၼ်ႉၼင်ႇၵဝ်ႇ။ လၢႆးၶွၼ်ႉၼႆႉ ဢမ်ႇပေႉလၢႆးလႅဝ်းဢႃႈ။ ပေႃးလႅဝ်းၽၼ်းၵေႃႈ တူၵ်းတိၵ်းတိၵ်းဢႃႈ ၶွၼ်ႉမၼ်းပုတ်းဢႃႈ။ ၵေႃႈၼႆ လၢႆးလႅဝ်းမၼ်းဢမ်ႇပေႉလၢႆးႁွၵ်ႇဝႃႈ။ လၢႆးႁွၵ်ႇသမ်ႉလႅမ် သမ်ႉၶူမ်း သမ်ႉယၢဝ်းလူး။ လၢႆးလႅဝ်းၼႆႉသမ်ႉမၼ်းယၢဝ်းၼႃႇ။ တႄႇဝႃႈ လၢႆးလႅဝ်းဢမ်ႇပေႉလၢႆးႁွၵ်ႇဝႃႈ။ လၢႆးႁွၵ်ႇၼၼ်ႉဢမ်ႇပေႉလၢႆးၵွင်ႈဝႃႈ။ ၵွင်ႈၼႆႉမၼ်းယိင်းၵႂႃႇၼႆ ဢၢၼ်ႇႁူဝ်ပၢၵ်ႇပၢၵ်ႇဝႃးမၼ်းၼေႃႈ မၼ်းၵႂႃႇၼၼ်ႉ မၼ်းတေၵႂႃႇပေႉၵွင်ႈလႆႈၼႃႇ လၢႆးႁွၵ်ႇၼၼ်ႉ။ လၢႆးၵွင်ႈၼႆႉ ဢမ်ႇပေႉလၢႆးၵၢၼ်မိူင်းဝႃႈ။ ပေႃးၵၢၼ်မိူင်းၵတ်ႉၶႅၼ်ႇၼၼ်ႉၼႆ ၵွင်ႈၼႆႉမၼ်းၶီႈမဵင်ႈမူတ်းဢႃႈ ဢမ်ႇၸၢင်ႈၵႂႃႇၸႂ်ႉတီႈလႂ်ဢႃႈ။ ၼၼ်ႉၼႃႇ ပေႃးလၢႆးၵၢၼ်မိူင်းၵတ်ႉၶႅၼ်ႇၵေႃႈ မၢၵ်ႇၵွင်ႈၼႆႉ ၶီႈမဵင်ႈဢႃႈ ဢမ်ႇၸၢင်ႈၸႂ်ႉဢႃႈ။ ၵူၺ်းၵႃႈ လၢႆးၵၢၼ်မိူင်းၼႆႉ ဢမ်ႇပေႉလၢႆးၵၢၼ်သႃႇသၼႃႇဝႃႈ။ လၢႆးၵၢၼ်သႃႇသၼႃႇၼႆႉ ပဵၼ်ႁိုဝ်ၼႆ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီတိၵ်းတိၵ်းၵူၺ်း။ ႁၢႆႉမၼ်းဢမ်ႇပေႉလီဝႃႈ ၵမ်းလိုၼ်းသုတ်းမႃး။ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈၵူၺ်း။ ငေႃးမၼ်းဢမ်ႇပေႉသိုဝ်ႈ ၵူတ်ႉဢမ်ႇပေႉသိုဝ်ႈဝႃႈ။ ပိူၼ်ႈၶႂ်ႈထီႇၵေႃႈထီႇ ႁဝ်းလူဝ်ႇပၼ်တိၵ်းတိၵ်းဝႃႈ။ မၼ်းၶႂ်ႈထီႇ ၵမ်းလိုၼ်းသုတ်း မၼ်းၵေႃႈၵႃႈလႆႈၸူၵ်းၼင်ႇၵဝ်ႇဝႃႈ လွင်ႈထီႇမၼ်းၵေႃႈ။ ၸိူင်ႉၼႆၵေႃႈ လၢႆးတိုၵ်းတေႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ၸိူင်ႉၼႆဝႃႈ။ ၵွပ်ႈပိူဝ်ႈၼၼ် ဢဝ်လွင်ႈတၢင်းဢၼ်ၼႆႉလႄႈ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ မီးသထေးလူင် ၼႂ်းမိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးသထေးလူင်သွင်ၵေႃႉၽူဝ်မေးဝႃႈ။ မေးမၼ်းတႄႉဢမ်ႇထီႇၼင်ႇၵဝ်ႇ ၽူဝ်မၼ်းထီႇၼႃႇဝႃႈ။ ၵွပ်ႈပိူဝ်ႈၵဵပ်း ပိူၼ်ႈႁွင်ႉဝႃႈ ႁႃမႃးမၼ်းၸၢႆႇၼၼ်ႉၼႃႇ ပေႃးၶႂ်ႈသႃးဝႃႈ ငိုၼ်းၶမ်းမၼ်းၼၼ်ႉ ဢဝ်ၵွင်ဝႆႉ တီႈၵိၼ်သင်ၵေႃႈသေလၢႆဝႃႈ။ တီႈလူႇတီႈတၢၼ်းၼႆႉ ၶႅၼ်းႁၢႆႉဢႃႈ ၵွပ်ႈပိူဝ်ႈပဵၼ်ၵိူင်းတိတ်ႉထိ ယုမ်ႇယမ်ၼိူဝ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ၶဝ်ယုမ်ႇဝႃႈ ၵူၼ်းယွၼ်းၼႆႉ ပဵၼ်ၵူၼ်းၶၢၼ်ႉဝႃႈ။ ႁဝ်းမီးႁဝ်းပၼ်ႁဝ်းငိူဝ်ႈဝႃႈ ႁဝ်းလူဝ်ႇၵဵပ်းဝႆႉတိၵ်းတိၵ်းဝႃႈ ႁဝ်းႁႃလႆႈႁဵတ်းလႆႈလူးၼႆ မၼ်းယုမ်ႇဝႃႈ။ ၵွပ်ႈပိူဝ်ႈမၼ်းလႆႈႁဵတ်းတၢင်းလီဝႆႉလႄႈ လႆႈမႃးပဵၼ်သထေးၼႆႉ မၼ်းယုမ်ႇဝႃႈ။ ၵွပ်ႈပိူဝ်ႈမၼ်းၵႆႉလႄႈ မၼ်းပဵၼ်ၵူၺ်းဝႃႈ။ ဢၼ်မၼ်းႁဵတ်းတၢင်းလီလႄႈပဵၼ်ၼႆႉ မၼ်းယုမ်ႇဝႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေၵိၼ်သင်ၵေႃႈသေလၢႆၼႃႇဝႃႈ။ ထိုင်ဝၼ်းၼိုင်ႈမႃးၼႆႉ မၼ်းၶႂ်ႈၵိၼ်ၶဝ်ႈတၢတ်ႈမေႃႈၼၼ်ႉ ၶဝ်ႈမုၼ်းၼၼ်ႉ။ မၼ်းႁၼ်ပိူၼ်ႈၵိၼ်ၼႆၵေႃႈ မၼ်းၶႂ်ႈၵိၼ်ၼႆႉ ပေႃးတေၵိၼ်သမ်ႉသေလၢႆဝႃႈ။ ပေႃးတေၵိၼ်သမ်ႉ ပေႃးမၼ်းၵိၼ်ႁင်းၵူၺ်းၵေႃႈ သမ်ႉဢမ်ႇလီ သမ်ႉတေလႆႈပၼ်ၵူၼ်းၼႂ်းႁိူၼ်းမၼ်းၵိၼ်ဝႃႈ။ တွၼ်ႈၼင်ႇၵူၼ်းၼႂ်းႁိူၼ်းၼႆႉ ဢမ်ႇၶႂ်ႈပၼ်ဝႃႈ။ မေးမၼ်းၵေႃႈ ဢမ်ႇၶႂ်ႈပၼ်ၵိၼ် လုၵ်ႈၵေႃႈ ဢမ်ႇၶႂ်ႈပၼ်ၵိၼ်ဝႃႈ။ တၼ်းၼၼ်ႉၼႃႇ ထီႇၼႆႉ ယႃႇပေဝႃႈပိူၼ်ႈတိူဝ်ႉ တွၼ်ႈၼင်ႇလုၵ်ႈမၼ်း လုၵ်ႈႁၵ်ႉမၼ်း မေးႁၵ်ႉမၼ်းၼႆႉ ဢမ်ႇၶႂ်ႈပၼ်ၵိၼ်ဝႃႈ တူၺ်းလူး တၢင်းထီႇမၼ်းၼၼ်ႉ။ ၵမ်းၼႆႉၵေႃႈ မၼ်းၵေႃႈ တွင်ႉၸဵပ်းတွင်ႉၵႅၼ်ႇၼႆႉ မိူၼ်တေတၢႆဢႃႈဝႃႈ။ ၵမ်းၼႆႉ မေးမၼ်းၵေႃႈ ဢမ်ႇပွင်ႇၸႂ် ၵႂႃႇထၢမ်မၼ်း သူပဵၼ်သင်ဢႃႈ ထဝ်ႈ ႁဵတ်းသင်လႄႈ ၼႂ်းၶၢဝ်းၼႆႉၼႆႉ သူဢမ်ႇပေႃးယူႇလီ ပဵၼ်လွင်ႈသင် ပဵၼ်ယေႃးၵႃႇသင်လႃႇ ထုၵ်ႇတီႈဢဝ်သႃႇဝုၼ်ႇမႃးယဝ်ႉ ထုၵ်ႇတီႈဢဝ်မေႃမႃးပျႃးယဝ်ႉ ယႃႇပေႁွင်ႉမႃး သဵင်ႈငိုၼ်းၵူၺ်း ၵမ်းၵေႃႈႁၢႆၵႂႃႇၼင်ႇၵဝ်ႇဝႃႈ။ တွၼ်ႈၼင်ႇတူဝ်မၼ်းပဵၼ်တႄႉတႄႉ ယင်းသေလၢႆဝႃႈၼႆ ၵူဝ်သဵင်ႈငိုၼ်းဝႃႈ။ သူဝႃႈမႃးလီလီလူး သူပဵၼ်သင်ဢႃႈ ႁဝ်းၶႂ်ႈၵိၼ်ၶဝ်ႈၼူမ်း ႁဝ်းၶႂ်ႈၵိၼ်ၶဝ်ႈမုၼ်းၼေႃႈ ၼႆဝႃႈ။ ၶဝ်ႈမုၼ်းတၢတ်ႈမေႃႈၼၼ်ႉၼႃႇ မိူၼ်ၵလႃးပိူၼ်ႈႁဵတ်းၼၼ်ႉၼႃႇ။ ဢၼ်ပိူၼ်ႈၵႂႃႇ ႁၢင်ႈဝႆႉတီႈၾႆး တေမၼ်းပွင်းမႃးၼၼ်ႉ ၶဝ်ႈမုၼ်းဝိူင်ႈၼၼ်ႉၼႃႇ။ မၼ်းၵေႃႈဝႃႈ ၵဝ်ၶႂ်ႈၵိၼ်ၶဝ်ႈမုၼ်းဝိူင်ႈ ဢလူဝ်း ၶွင်ၶဝ်ႈမုၼ်းၶၼ်ၼၼ်ႉၵေႃႈၼႆ သူဢမ်ႇဝႃႈလႃႇ ၼႆ ႁဝ်းမိူဝ်းသိုဝ်ႉၵေႃႈလႆႈ ဢူဝ်း ပေႃးသိုဝ်ႉမၼ်းသဵင်ႈငိုၼ်းၼမ်ဝႃႈ ပိူၼ်ႈၵိၼ်ၼမ်ႉမႅပ်ႈမၼ်းၼမ်ဢႃႈ ပေႃးပဵၼ်ၼၼ်ၵေႃႈ ႁဝ်းတေႁဵတ်းပၼ်သူၼႄႇ ၼႆဝႃႈ ပေႃးတၼ်းၼၼ်ႉၵေႃႈ မၼ်းလႆႈၼႆ ၵမ်းပေႃးၶဝ်ယိၼ်းသဵင်ဢၢႆၼႆ ၵူၼ်းၼႂ်းႁိူၼ်းႁဝ်းၼႆႉ ၶဝ်ၶႂ်ႈယၢၵ်ႇ ၼႆဝႃႈ။ ဢလူဝ်း ပေႃးပဵၼ်တၢၼ်ႇၼၼ်ႉၵေႃႈ ႁဝ်းမိူဝ်းယူႇတီႈႁိူၼ်း မိူဝ်းယူႇသဝ်းလဵဝ်ဢႃႈလႄႈ ႁဵတ်းပုၼ်ႈတႃႇသူၵူၺ်း ႁဝ်းၵေႃႈဢမ်ႇၵိၼ်ဢႃႈ ႁဝ်းတေႁဵတ်းပၼ်သူၵူၺ်း ပေႃးၸိူင်ႉၼၼ် မၼ်းၽွမ်ႉဝႃႈၼၼ်။ ႁဵတ်းတႃႇမၼ်းၵိၼ်ၵူၺ်းဝႃႈ မေးမၼ်းၵေႃႈယင်းဢမ်ႇၶႂ်ႈပၼ်ၵိၼ်ဝႃႈ လုၵ်ႈမၼ်းၶႅၼ်းႁၢႆႉ ၵူၼ်းၸႂ်ႉၶဝ်ၼႆႉၶႅၼ်းႁၢႆႉဢႃႈ ၵေႃႈၸိူင်ႉၼၼ် ၸင်ႇတေၽွမ်ႉဝႃႈၼၼ် ၵွပ်ႈပိူဝ်ႈမၼ်းမီးလူမ်းတွင်ႉၸဵပ်းဝႃႈ။ ၵမ်းၼႆႉ ၶဝ်ၵေႃႈမႃးယူႇၼႂ်းတီႈ ႁေႃသဝ်လဵဝ်ၼၼ်ႉ ၵႂႃႇၶိုင်ပွင်ၵၢၼ်တႃႇတေ ၶူဝ်ႈၶဝ်ႈမုၼ်း ဝိူင်ႈၼၼ်ႉ။ ၵေႃႈၼႆ မီးဝၼ်းၼိုင်ႈ ၵၢင်ၼႂ်ၸဝ်ႉမႃးၼႆႉ ၽြႃးပဵၼ်ၸဝ်ႈ ၺၢမ်ႇမၼ်းၸဝ်ႈ သူႇလူင်းမႃးဝႃႈ ထုၵ်ႇလီၶျွတ်ႈၽႂ် ၼႂ်းလူၵ်ႈလေႃးၵႃႉလူင်ၼႆႉ မႃးႁၼ်ၶဝ်သွင်ၵေႃႉၽူဝ်မေးဝႃႈ ဢၼ်ပူႇသထေးၼၼ်ႉ။ ၵေႃႈၼႆ ၽြႃးပဵၼ်ၸဝ်ႈ ၸင်ႇလႆႈႁွင်ႉဢဝ်ၸဝ်ႈမွၵ်ႉၵလၢၼ်ႇ ၵႂႃႇပျႃးၼႄၶဝ် ၵႂႃႇပျႃးၽုင်းတၶူဝ်းၼႄၶဝ်လႄႈ ၸဝ်ႈမွၵ်ႉၵလၢၼ်ႇၵေႃႈ ဢဝ်ပုၼ်ႈၽွၼ်းၼႆလႄႈ ၶဝ်တိုၵ်ႉၶူဝ်ၶဝ်မုၼ်းယူႇၼိူဝ်ၵၢင်ႁၢဝ် တီႈသဝ်လဵဝ် မၼ်းယူႇၵႆဢလူဝ်း မၼ်းယိၼ်းသဵင်ဢႃႇႁႅင်းၼၼ်ႉၼႃႇ။ ၵေႃႈၼႆ တိုၵ်ႉၶူဝ်ၶဝ်မုၼ်းယူႇ ၵေႃႈၼႆ ၸဝ်ႈမွၵ်ႉၵလၢၼ်ႇၼႆႉ ဝိၼ်ၶိုၼ်ႈၵႂႃႇယူႇၼိူဝ်ၽတူပွင်ႇၶဝ်ၼၼ်ႉဝႃႈ။ ၶဝ်တိုၵ်ႉၶူဝ်ၶဝ်မုၼ်း တိုၵ်ႉႁႃပွင်းယူႇလႄႈ မၼ်းၵေႃႈၵႂႃႇယူႇသွင်ႇၼႃႈလႄႈ ႁႃတုင်းသွမ်းၼၼ်ႉၼႃႇ တုင်းသွမ်းဢဝ် ဢဝ်တူၵ်းၸႂ်ဝႃႈၼႆ မၼ်းၵေႃႈသမ်ႉၶႂ်ႈလူႇၼၼ်ႉၼႃႇ။ ယႃႇပေထၢင်ႇဝႃႈ ၵဝ်တေလူႇလေႃႈ ၸဝ်ႈရႁၢၼ်းၼႆႉ ၼႆဝႃႈ။ မဵဝ်းၶွင်သူၼႆႉ ၶဝ်သူမေႃယွၼ်းၵိၼ်ပိူၼ်ႈၵူၺ်း သူမေႃႁဵတ်းၵၢၼ်ၼႆဝႃႈ ဢမ်ႇပၼ်ဝႃႈ။ မၼ်းၵေႃႈဢမ်ႇၵႂႃႇတၢင်းလႂ်ဢႃႈ။ ထၢင်ႇဝႃႈတေလႆႈႁႃႉ မၼ်းဢမ်ႇလႆႈၼႆဝႃႈ။ မၼ်းဝူၼ်ႉၼႂ်းၸႂ်မၼ်းဝႃႈၸိူင်ႉၼၼ်ၼႆ ထႃႈသင်ဝႃႈ မၼ်းဝႃႈၵႂႃႇၵေႃႈ လိုမ်းဢဝ်ဢႃႈ။ မၼ်းမီးလီထွမ်ႇဝႆႉ ႁဝ်းၵေႃႈဢမ်ႇလႆႈဢၢၼ်ႇတူၺ်း။ ပေႃးထိုင်တီႈၼၼ်ႈမႃး မၼ်းၶႂ်ႈမီးၸိုဝ်ႈၵေႃႈ တိုၼ်းဢမ်ႇပၼ်လႆႈ။ ၵေႃႈၼႆ ပေႃးဝႃႈထိုင်ဝႃႈမၼ်း ၼမ်ၸိုဝ်ႈၵေႃႈဢမ်ႇပၼ်လႆႈၼႃႇ။ ၵူၺ်းၵႃႈ ပဵၼ်ၸိုဝ်ႈၵေႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉ ယွမ်းၵႂႃႇဝႃႈ။ ၵေႃႈၼႆ ထၢင်ႇဝူၼ်ႉၼိုင်ႈမႃး သင်ဝႃႈၾႆးမၼ်းလုၵ်ႉၵႂႃႇတင်းသဵင်ႈၼႆၵေႃႈ တိုၼ်းတေဢမ်ႇပၼ်လႆႈၼႆ ဢမ်ႇႁတ်းလၢတ်ႈယဝ်ႉဝႃႈ။ ပေႃးမၼ်းလၢတ်ႈၼႆ ၾႆးတေလုၵ်ႉပႅတ်ႈသဵင်ႈသဵင်ႈဝႃႈ ၼႂ်းႁေႃသဝ်လဵဝ်မၼ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ယႃႇလႆႈလႃးလႃးၼႆလႄႈ ၵေႃႈၵႃႈလႆႈလူႇပၼ်ဝႃႈ။ ၵေႃႈၼႆ ပေႃးဝႃႈၶူဝ်ၶဝ်ႈမုၼ်းမႃးၼႆ ၶဝ်ႈမုၼ်းဢၼ်ဢိတ်းဢွၼ်ႇဢီႈၼိုင်ႈၵူၺ်းၼႆ ဢွၵ်ႇမႃးၼႆ မၼ်းၼမ်ၼႃႇဝႃႈ ၶဝ်ႈမုၼ်းၼႆႉ ပွႃးမႃးၼမ်ၼႃႇ။ တွၼ်ႈၼင်ႇပွႃးမႃးၼမ်တၢၼ်ႇၼၼ်ႉၵေႃႈ ယင်းတိုၵ်ႉသေလၢႆယူႇဝႃႈ။ ယင်းတိုၵ်ႉသေလၢႆယူႇ။ ယင်းတိုၵ်ႉသေလၢႆ ဢမ်ႇၶႂ်ႈပၼ်ဝႃႈ။ ၵွပ်ႈပိူဝ်ႈဝႃႈ သႂ်ႇဢိတ်းၼိုင်ႈၵေႃႈ မၼ်းပွႃးဢွၵ်ႇမႃးၼမ်ၼမ်ၼႃႇ။ တီႈတႄႉ မၼ်းပဵၼ်ၸိူင်ႉၼၼ်ၼေႃႈ။ ၵွပ်ႈပိူဝ်ႈၸဝ်ႈမွၵ်ႉၵလၢၼ်ႇၼၼ်ႉ မီးဢၽိၺ်ႇၺႃႇ သႃမၢတ်ႈႁဵတ်းလႆႈ ၸိူင်ႉႁိုဝ်ၵေႃႈလႆႈၼႃႇ။ ၵမ်းၼႆႉၵေႃႈ လွင်ႈတၢင်းဢၼ်တွင်ႉၸဵပ်းၶႂ်ႈယၢၵ်ႇၶဝ်ႈမၼ်းၵေႃႈ ႁၢႆပႅတ်ႈယဝ်ႉဝႃႈ။ ၵမ်းၼႆႉ ဢူဝ်ႈ ပေႃးပဵၼ်တၢၼ်ႇၼၼ်ႉၵေႃႈ ၵဝ်တေလူႇပၼ်သဵင်ႈသဵင်ႈၼႆၵေႃႈယဝ်ႉဢႃႈ။ ဝႃႈၸိူင်ႉၼၼ်ၼႆလႄႈ ဢမ်ႇလႆႈၼႃႇ တေလႆႈလူႇပၼ်ပေႃႈႁဝ်း ၽြႃးပဵၼ်ၸဝ်ႈ မိူဝ်ႈလဵဝ် ၶဝ်ၸဝ်ႈတိုၵ်ႉပႂ်ႉယူႇ တီႈၼႂ်းၵျွင်းယူႇဢႃႈ ပႂ်ႉလူႇၶၢမ်ႇ ၶဝ်ႈမုၼ်းတၵႃႇႁဝ်းၼႆႉၼႆ မၼ်းၵေႃႈၽွမ်ႉမူတ်းဢႃႈ။ ပေႃးပဵၼ်ၼင်ႇၶဝ်ႈမုၼ်းဢိတ်းဢွၼ်ႇဢိတ်းၼိုင်ႈၵူၺ်းၼႆ ၸဝ်ႈရႁၢၼ်းၶဝ် ၽြႃးပဵၼ်ၸဝ်ႈၶဝ် လႆႈသုင်းသဵင်ႈသဵင်ႈဢႃႈ။ ပေႃးဝႃႈလႆႈသုင်းသဵင်ႈသဵင်ႈယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးတြႃးပၼ်ဢႃႈ။ ၵေႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉၵေႃႈ ဢဝ်ပိၺ်ႇၺႃႇမၼ်းၸဝ်ႈဝႆႉလႄႈ ဢွၼ်ၶဝ်ၽူဝ်မေးၼၼ်ႉၵေႃႈ ႁွတ်ႈထိုင်တီႈၵျွင်း ၶဝ်ႈၼူမ် ၶဝ်ႈမုၼ်း ဝိူင်ႈၶဝ်ၼၼ်ႉၵေႃႈ မီးဢိတ်းၼိုင်ႈၵူၺ်းၵေႃႈ ယင်းလႆႈလူႇလႆႈဢၢၼ်ႇႁူဝ်ႁဵင်မၼ်းဝႃႈ။ ပေႃးပဵၼ်ၼၼ်ၼႆ ၽြႃးပဵၼ်ၸဝ်ႈ ဢၼုမေႃးတၼႃႇ ႁေႃးတြႃးပၼ် သဵတ်ႈၸႃႇတြႃးယဝ်ႉၼႆၵေႃႈ ဢဝ်ၶဝ်သွင်ၵေႃႉၽူဝ်မေးၼႆႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ပေႃးဝႃႈတူၵ်းပဵၼ်သေႃးတႃႇပၢၼ်ႇၵႂႃႇၵေႃႈ ဢထိထၢၼ်ႇဝႃႈ ဢေႃႈ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၶႅၼ်းတေႃႈတွင်းတၵႃႇႁဝ်းၶဝ်ဝႆႉဝႃႈ ၶႃႈႁဝ်းတၵႃႇၼႆႉ တေပဵၼ်ဢုပႃႇသၵ ဢုပႃႇသိၵႃႇ ယုမ်ႇယမ်ၵိူဝ်းလီ ၼႂ်းၽြႃးတြႃးသင်ႇၶႃႇ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ လႆႈႁပ်ႉဢဝ်သရၼၵုင်ႇၼႆႉၵေႃႈ ပဵၼ်ၸဝ်ႈပုတ်ႉထသႃႇသၼႃႇၵႂႃႇ ၵေႃႈဢမ်ႇထီႇယဝ်ႉဝႃႈ ၵမ်းၼႆႉၼႆႉ။ ၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ မီးမဵတ်ႉတႃႇမႁႃႇၵရုၼႃႇ ဢၼ်ယႂ်ႇဢၼ်သုင် ႁႃတီႈတႅၵ်ႈမၼ်းဢမ်ႇမီး။ ၸိူင်ႉၼႆၵေႃႈ မၼ်းၸၢင်ႈမီးၼၼ်ႉၼႃႇ ၵႃႈပၢၼ်မိူဝ်ႈၵူႈပွၵ်ႈပွၵ်ႈၼႆႉ မၢင်ၵေႃႉသမ်ႉၵိၼ်ၵိၼ်ၸၢႆႇၸၢႆႇဝႃႈ ဢမ်ႇႁႃမၼ်းၵေႃႈသဵင်ႈၼင်ႇၵဝ်ႇ။ ဢၼ်ၼႆႉသမ်ႉၸၢႆႇၸၢႆႇ ဢမ်ႇႁႃသမ်ႉမေႃသႃးဝႃႈၼႆ သထေးၼႆႉသမ်ႉထီႇပူၼ်ႉ။ သထေးထႅင်ႈ ၵွင်ႉၶဝ်သွင်ၵေႃႉၽူဝ်မေးၼၼ်ႉ ဢႃႇယုဢသၢၵ်ႈၶဝ်ၵေႃႈ ထဝ်ႈမႃးလႄႈ မွၵ်ႈၵႃႈ 70 80 ၼႆႉ ၶဝ်ၵိၼ်ပူၼ်ႉတီႈ ၸၢႆႇပူၼ်ႉတီႈၼႃႇၼႆလႄႈ ငိုၼ်းၶမ်းၼႆႉ ပေႃးဢမ်ႇလိူဝ်သင်ဝႃႈ။ မိူဝ်ႈႁူဝ်လူႇငဝ်ႈပိုင်းမၼ်းၼႆႉ မီးယူႇ 80 ၵူၵ်ႉတေႇဝႃႈ။ ၼႂ်း 80 ၵူၵ်ႉတေႇၼႆႉ သင်ဝႃႈၶဝ်ၶတ်းၸႂ် ၵႃႉၵႃႉၶၢႆၶၢႆ ဢမ်ႇလူင်တူဝ်လိုမ်းၶိင်းၼႆ ၶဝ်တေပဵၼ်သထေးမၢႆၼိုင်ႈဝႃႈ။ မိူဝ်ႈပထမဢယွႆႇၶဝ်ၼၼ်ႉ ထိုင်တီႈတုတိယဢယွႆႇမႃးၼၼ်ႉၼႆ သင်ဝႃႈၶဝ်ဢမ်ႇလူင်တူဝ်လိုမ်းၶိင်းၼႆလႄႈ ၶဝ်သမ်ႉၶတ်းၸႂ်ႁဵတ်းတၢင်းၵႃႉတၢင်းၶၢႆၼႆၵေႃႈ တေပဵၼ်သထေးမၢႆသွင်ဝႃႈ။ ၵေႃႈၼႆ ထိုင်တတိယဢယွႆႇမႃးၼၼ်ႉၼႆ ပေႃးၶဝ်ဢမ်ႇလူင်တူဝ်လိုမ်းၶိင်းၼႆလႄႈ ႁဵတ်းၶိုၼ်းတၢင်းၵႃႉတၢင်းၶၢႆၼႆၵေႃႈ ၶဝ်တေပဵၼ်သထေးမၢႆသၢမ်ဝႃႈ။ ၶဝ်ၽူဝ်မေးၼၼ်ႉ ၵွပ်ႈပိူဝ်ႈဢမ်ႇႁဵတ်းဝႃႈ ပေႃႈမႄႈသမ်ႉႁၵ်ႉလုၵ်ႈၼၼ်ႉၼႃႇ ၶဝ်ပဵၼ် ပေႃႈမႄႈၶဝ်ၵေႃႈသမ်ႉပဵၼ်သထေးလူင်လူး ပေႃႈမႄႈၵေႃႈသမ်ႉသွၼ်လုၵ်ႈၼၼ်ႉၼႃႇ ၸင်ႇဝႃႈယူႇၸွမ်းၽႂ်ၵေႃႈပဵၼ်ဢၼ်ၼၼ်ႉ။ ယႃႇပေဢဝ်ၵႂႃႇသွၼ်ၼႃႇ လုၵ်ႈႁၵ်ႉႁဝ်းၼႆႉ လူဝ်ႇယူႇၸွမ်းႁဝ်း။ ငိုၼ်းၶမ်းဢၼ်မီးပေႃးတၢၼ်ႇၼႆႉၼႆႉ ထိုင်ၶဝ်တၢႆလၢႆၸူဝ်ႈၵူၼ်းၵေႃႈ မၼ်းဢမ်ႇသဵင်ႈ။ ပိၺ်ႇၺႃႇတၢင်းႁူႉတႄႉ ဢမ်ႇလူဝ်ႇမိူဝ်း ၽၢတ်ႇလုၵ်ႈၽၢတ်ႇလၢၼ် ႁဝ်းဢမ်ႇၶႂ်ႈၽၢတ်ႇ။ ၶိုဝ်းၶဝ်ယူႇၸွမ်းၸိူင်ႉၼႆ ပေႃႈမႄႈၶဝ်သမ်ႉမေႃသွၼ်ပၼ်ၶဝ်ၵိၼ်လဝ်ႈဢေႈ ၵိၼ်လဝ်ႈၵိၼ်ၽိၼ်ႇၼႆႉ ႁွင်ႉၵူၼ်းမႃးၵႃႈၵႃႈၽွၼ်ႉၽွၼ်ႉၼႆႉ ပျေႃႇၵႂႃႇဝၼ်းလႂ်ဝၼ်းၼၼ်ႉ ႁဵတ်းဢမ်ႇႁႃၼၼ်ႉၼႃႇ။ ဢူဝ်ႈ မႃးႁၢင်ႈႁႅင်ႈၼၼ်ႉၼႃႇ ပေႃးဢမ်ႇသႂ်ႇထႅင်ႈၵေႃႈ ယွမ်းမူတ်းတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈမီးဝႃႈၼႆ သထေးမိူဝ်ႈၵူႈပွၵ်ႈၼႆႉ။ ၵွပ်ႈပိူဝ်ႈသင် ဢဝ်ဢၵျွင်းမၼ်းၼႃႇ ၽြႃးပဵၼ်ၸဝ်ႈႁဝ်း ဢွၵ်ႇမႃးၼႂ်းၵျွင်းၸေႇတဝုၼ်ႇ မႃးႁၼ် သွင်ၵေႃႉၽူဝ်မေး သထေးၶဝ်သွင်ၵေႃႉၽူဝ်မေးၼၼ်ႉ ပဵၼ်ၵူၼ်းယွၼ်းၼၼ်ႉၼႃႇ။ တုတိယပထမယွႆႇ ဢၼ်ဝႃႈၼၼ်ႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်း တေႃႇထိုင် 25 ၼႆႉ ပိူၼ်ႈႁွင်ႉဝႃႈ ပထမယွႆႇဝႃႈ။ တုတိယယွႆႇၼႆႉ ဢၼ် 26 တေႃႇထိုင် 50 ဝႃႈ။ တတိယယွႆႇ ဢၼ်ဝႃႈၼၼ်ႉ 51 တေႃႇထိုင် 75 ဝႃႈ။ ၼႆႉမၼ်းမီးဢယွႆႇ သၢမ်ဢယွႆႇၼႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးမႃးႁၼ်ၶဝ်ၽူဝ်မေးယဝ်ႉၵေႃႈ ယုမ်ႉဢႃႈ ၽြႃးပဵၼ်ၸဝ်ႈႁဝ်း။ ပေႃးယုမ်ႉယဝ်ႉ ၶဵဝ်ႈမၼ်းၸဝ်ႈၼႆႉ ႁိူဝ်ႈဝႆႉဝႃႈ။ ပေႃးယုမ်ႉယဝ်ႉၼႆႉ ပေႃးဝႃႈမၼ်းၸဝ်ႈငီႇၶဵဝ်ႈယဝ်ႉ ၶဵဝ်ႈၼႆႉႁိူဝ်ႈဝႃႈ။ ယဝ်ႉဢၼၼ်ႇတႃႇၸင်ႇလႆႈထၢမ်ဝႃႈ ဢေႃႈ ၽြႃးပဵၼ်ၸဝ်ႈ မီးလွင်ႈတၢင်းသင်လႄႈယုမ်ႉၶႃႈ။ ၽြႃးပဵၼ်ၸဝ်ႈၸင်ႇလႆႈလဝ်ႈလၢတ်ႈၼႄၼၼ်ႉၼႃႇ ၶဝ်ၽူဝ်မေးၼႆႉ ဢွၼ်တၢင်းၶဝ်ပဵၼ်သထေးလူင်ဢၼ်ၼႆႉ ၵွပ်ႈပိူဝ်ႈဝႃႈ ပေႃႈမႄႈၶဝ် မေႃသင်ႇမေႃသွၼ် မေႃၵႂႃႇၽိုၵ်းႁဵတ်းတၢင်းပိင်ႇၺႃႇလႄႈ ယူႇၵႂႃႇၸရိူဝ်ႇၸရႃႇ ၵုမ်ႇၵႂႃႇၵိၼ်ၵိၼ်ယူႇတိၵ်းတိၵ်း ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁဵတ်းဢမ်ႇႁႃ။ မေးမၼ်းၵေႃႈမီးယူႇ 80 ၵူၵ်းတေႇဝႃႈ၊ ၶဝ်ၵေႃႈ ၽူဝ်ၵေႃႈသမ်ႉမီး 80 ၵူၵ်းတေႇဝႃႈ။ မႃးပွင်းၵၼ်ၼႆႉ မီးယူႇ 160 ၵူၵ်းတေႇဝႃႈ၊ ပဵၼ်သထေးမၢႆၼိုင်ႈၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်ဢမ်ႇႁဵတ်းတၢင်းၵႃႉတၢင်းၶၢႆ ပိင်ႇၺႃႇတၢင်းႁူႉတၢင်းမေႃၵေႃႈဢမ်ႇမီး ၵုမ်ႇၵႂႃႇပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁႃ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ထိုင်တီႈပထမယွႆႇမႃးၼႆႉၵေႃႈ ငိုၼ်းၶဝ်ၵေႃႈ ယင်းပႆႇမူတ်းတိူဝ်ႉဝႃႈ။ ထိုင်တီႈတုတိယယွႆႇမႃးၼႆႉၵေႃႈ ငိုၼ်းၶမ်းၵေႃႈ ယင်းတိုၵ်ႉမီးဝႃႈ။ ထိုင်တီႈတတိယယွႆႇမႃးၼႆႉ ၵွပ်ႈပိူဝ်ႈထဝ်ႈၵႄႇမႃးယဝ်ႉတႄႉ လွင်ႈတၢင်းလႅတ်းသႅဝ်းၼႆႉၵေႃႈ မၼ်းမီးယဝ်ႉၼႃႇ။ ပၼ်ပိူၼ်ႈၵူႈပိူၼ်ႈယိမ်ၵႂႃႇၵေႃႈ ပိူၼ်ႈဢဝ်မႃးသူင်ႇဢေႃႈ၊ ပိူၼ်ႈပႅတ်ႉပိူၼ်ႈလႅၼ်ၵႂႃႇဢေႃႈ။ ပဵၼ်ၸိူင်ႉၼႆၵႂႃႇၵေႃႈ ဢီႈသင်ၵေႃႈ လူႉသုမ်း ထိုင်တီႈၵမ်းလိုၼ်းသုတ်းမႃး ဢမ်ႇလႆႈၵေႃႈ ဢမ်ႇလိူဝ်၊ လိူဝ်သေမီးၵွၵ်းဢၼ်ၼိုင်ႈ ၵႂႃႇယွၼ်းၵိၼ်ၵႄႈ။ ၵွပ်ႈပိူဝ်ႈၼၼ်ၼႆ သုမ်းလူင်သုမ်းလၢင်ယဝ်ႉၼႆ သထေးသွင်ၵေႃႉၽူဝ်မေးၼႆႉ။ သင်ဝႃႈ မိူဝ်ႈပထမယွႆႇၼၼ်ႉ ပေႃးၶဝ်ဢမ်ႇလူင်တူဝ်လိုမ်းၶိင်း ပေႃးၶဝ်သမ်ႉၶိုၼ်းမႃးႁဵတ်းတၢင်းၵႃႉတၢင်းမၢၵ်ႈမီးယဝ်ႉၼႆၸိုင် တေပဵၼ်သထေးမၢႆၼိုင်ႈ။ သင်ဝႃႈမႃးႁဵတ်းၵၢၼ်တြႃးၼႆၸိုင် ၵေႃႉပဵၼ်ၽူဝ်ၼႆႉ တေပဵၼ်ရႁၼ်းတႃႇဝႃႈ၊ ၵေႃႉပဵၼ်မေးသမ်ႉ တေတူၵ်းပဵၼ်ဢၼႃႇၵၢမ်ႇဝႃႈ။ မိူဝ်ႈတိုၵ်ႉၼုမ်ႇ ပႆႇထိုင် ပႆႇပူၼ်ႉ 25 တိူဝ်ႉၼၼ်ႉ။ ၵမ်းၼႆႉ ထိုင်တီႈတုတိယယွႆႇမႃး သင်ဝႃႈႁဵတ်းပၢႆးမၢၵ်ႈမီးၶိုၼ်းၼႆ တေပဵၼ်သထေးမၢႆသွင်။ ၵမ်းၼႆႉသမ်ႉတေ ပေႃးဝႃႈႁဵတ်းၵၢၼ်တြႃးၼႆ ၵေႃႉပဵၼ်ၽူဝ်ၼႆႉ တေပဵၼ်ဢၼႃႇၵၢမ်ႇဝႃႈ၊ ၵေႃႉပဵၼ်မေးသမ်ႉ တေပဵၼ်သၵိတႃႇၵၢမ်ႇဝႃႈ။ ၵမ်းၼႆႉ တတိယယွႆႇမႃး မိူဝ်ႈဢႃႇယု 50 တေႃႇထိုင် 75 ၼၼ်ႉ သင်ဝႃႈႁဵတ်းပၢႆးမၢၵ်ႈမီးလီပဵၼ်ၼႆ တေပဵၼ်သထေးမၢႆသၢမ်ဝႃႈ။ ၵူၺ်းၵႃႈ ပေႃးႁဵတ်းၵၢၼ်တြႃးၼႆ သမ်ႉတေလႆႈတြႃး၊ ၵေႃႉပဵၼ်ၽူဝ်ၼႆႉ တေလႆႈပဵၼ်သၵိတႃႇၵၢမ်ႇ၊ ၵေႃႉပဵၼ်မေးသမ်ႉ တေတူၵ်းပဵၼ်သေႃးတႃႇပၢၼ်ႇဝႃႈ။ ၵွပ်ႈပိူဝ်ႈၼၼ် ထိုင်ၶိင်ႇၶႃႈၶၢဝ်းယၢမ်းမိူဝ်ႈလဵဝ်ၼႆႉ ဢသၢၵ်ႈၶဝ်ၵေႃႈ 80 ပၢႆယဝ်ႉလႄႈ ဢမ်ႇၸၢင်ႈႁဵတ်းယဝ်ႉဝႃႈ။ တီႈသင်ႇတီႈသွၼ်ၸိူဝ်းၵေႃႈ ဢမ်ႇသွၼ်လႆႈယဝ်ႉၼၼ်ႉၼႃႇ။ မႆႉၵႄႇ ပေႃးမၼ်းၶိုၼ်းတေမႃးမေးႁဵတ်းသိုဝ်ႈ မၼ်းၶႂ်ႈယၢပ်ႇ မၼ်းၶႂ်ႈႁၵ်းပႅတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းသုမ်းလင်သုမ်းလင်ယဝ်ႉၼႆဝႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းဢမ်ႇႁူႉယူႇၵပ်းၵူၼ်းမဵဝ်းႁိုဝ်ၵေႃႈ ၸၢင်ႈပဵၼ်ၵူၼ်းမဵဝ်းၼၼ်ႉ။ ဢၼ်ၼၼ်ႉ လုၵ်ႉတီႈလႅင်းၼႆႉ သမ်ႉၵႂႃႇတီႈမိုတ်ႈၶိုၼ်းမႃး။ မိူဝ်ႈၵိူတ်ႇမႃးၼႆႉၵေႃႈ မၢၵ်ႈမီးလီပဵၼ်ယူႇ၊ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ သမ်ႉပူၼ်ႉၵႂႃႇၶိုၼ်းတီႈမိုတ်ႈ တူၵ်းလူင်းၵႂႃႇတီႈမိုတ်ႈၶိုၼ်းဝႃႈ။ ၼၼ်ႉပဵၼ်ႁွင်ႉဝႃႈ ပေႃးလႅင်းမႃး သမ်ႉလပ်းၵႂႃႇထႅင်ႈဝႃႈ၊ ပေႃးၽူးမႃး သမ်ႉၸူမ်ၵႂႃႇဝႃႈၼၼ် ၵူၼ်းမဵဝ်းၼၼ်ႉ။ ၸိူင်ႉၼႆၵေႃႈ ၸၢင်ႈမီးဝႃႈ။ ၸွင်ႇဝႃႈ ၵၢၼ်တြႃးၼႆႉ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ယိင်ႈဢသၢၵ်ႈႁဝ်းၼုမ်ႇၼႆၵေႃႈ ပေႃးႁဝ်းႁတ်းၼႆၵေႃႈ မၼ်းၸဵဝ်းထိုင်ဝႆးၼၼ်ႉၼႃႇ။ ၽြႃးပဵၼ်ၸဝ်ႈၶႂ်ႈဝႃႈၸိူင်ႉၼၼ်။ ပေႃးမိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မၼ်းဝႃႈၼၼ်။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၸဝ်ႈရႁၢၼ်းတႃႇပိူၼ်ႈ 7 ၶူပ်ႇၼႆၵေႃႈ မီးတင်းၼမ်ၼေႃႈ။ ဢသၢၵ်ႈပိူၼ်ႈ 10 ပၢႆ 20 ပၢႆ ၵူၺ်းၵူၺ်းဢႃႈ။ ပိူၼ်ႈမႃးႁဵတ်းၵၢၼ်တြႃးလႆႈ တြႃးထူးတြႃးမျၢတ်ႈၵႂႃႇ။ ၵွပ်ႈပိူဝ်ႈမိူဝ်ႈတိုၵ်ႉၼုမ်ႇတိုၵ်ႉၵမ် ပႆႇမီးၽူဝ်မီးမေး ပႆႇတႄႇၼႃႈႁေႃတေႃႇႁိူၼ်းၼၼ်ႉ လွင်ႈတၢင်းသုၵ်ႉယုင်ႈ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်း လွင်ႈတၢင်းဢုပတၢၼ်ႇမၼ်းၵေႃႈၵႄႇ။ ၵမ်းၼႆႉ ပေႃးမီးတႃႈႁေႃတေႃႇႁိူၼ်းမႃး မီးလုၵ်ႈမီးမေး မီးၽူဝ်မႃးယဝ်ႉၼႆၵေႃႈ ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းၽူဝ်တိတ်းမေးၼႆႉ မၼ်းၵေႃႈၼမ်မႃးထႅင်ႈၼၼ်ႉၼႃႇ။ ပေႃးဢသၢၵ်ႈထဝ်ႈၵႄႇမႃးၼႆၵေႃႈ တၢင်းႁူႉတၢင်းႁၼ်ၼမ်မႃးသေတႃႉၼႆၵေႃႈ ပေႃးတေမႃးႁဵတ်းၵၢၼ်တြႃးၼႆႉ မၼ်းၵိုင်ႉၵၢင်ႉယူႇ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၵေႃႈဢမ်ႇႁူႉ။ တိုၼ်းၵေႃႈတိုၼ်းၸဵပ်းဢေႃႈ တိုၼ်းသႅပ်ႇ တိုၼ်းတုၵ်ႉၶၸွမ်းဢေႃႈ။ တၢင်းႁူႉၸဝ်ႈၵဝ်ႇၵေႃႈ သမ်ႉလႆႈႁဵၼ်းႁူႉမႃးၼမ်ၸွမ်းဢေႃႈ ၼႆလႄႈ မၼ်းၵေႃႈယုမ်ႇလူႇလူႇ ယုမ်ႇလူႇလူႇ ၶႂ်ႈႁဵတ်းလူႇလူႇ ၶႂ်ႈႁဵတ်းလူႇလူႇၼႆႉ။ ၸင်ႇဝႃႈ ယိင်ႈဢၼ်ဢသၢၵ်ႈႁဝ်းထဝ်ႈမႃးၼႆၵေႃႈ လွင်ႈတၢင်းႁတ်းႁဝ်းၼႆႉ မၼ်း လွင်ႈတၢင်းဢၼ်ႁဝ်းတေႁဵတ်းၵၢၼ်တြႃးၼၼ်ႉၼႆၵေႃႈ မၼ်းၵေႃႈယွမ်းလူင်း။ ၵွပ်ႈပိူဝ်ႈၼၼ် ၼႂ်းဢယွႆႇသၢမ်ဢယွႆႇၼၼ်ႉ သင်ဝႃႈၼႂ်းတတိယဢယွႆႇ ၼႂ်းဢယွႆႇပွၵ်ႈထူၼ်ႈသၢမ်ၼႆႉ ယႃႇပေႁဵတ်းၵၢၼ်သင်ဢဝ်ဝႃႈ၊ လူဝ်ႇႁဵတ်းၵၢၼ်တြႃးဝႆႉဝႃႈ၊ လူဝ်ႇႁဵတ်းၵၢၼ်လီဝႆႉဝႃႈ။ ဢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ယႃႇပေဢဝ်ၶဝ်ႈဢူၵ်းၶဝ်ႈၸႂ်ဢဝ်ဝႃႈ။ လိူဝ်သေၵၢၼ်တြႃးၼႆႉ မျၢတ်ႈလိူဝ်ပိူၼ်ႈယဝ်ႉ။ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၵိူတ်ႇၽဝၸၢတ်ႈပဵၼ်ၵူၼ်းလီလႄႈသင် ၸႃႉလႄႈသင် ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉ။ မိူၼ်ၼင်ႇႁဝ်းလႆႈပျေႃႇလႆႈမူၼ်ႈလႆႈသိူဝ်း ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၵေႃႈ ပိူဝ်ႈၵုသူဝ်ႇႁဝ်းၼႆႉ မၼ်းသဵင်ႈယဝ်ႉဢႃႈ။ ၵမ်းၼႆႉ ႁဝ်းသမ်ႉလူဝ်ႇၶတ်းၸႂ်ႁႃၶိုၼ်းၼႃႇ။ ၵုသူဝ်ႇတၢင်းၼႃႈလႄႈ ၵုသူဝ်ႇမိူဝ်ႈလဵဝ်ၼႆႉ ၵၢၼ်လီပတ်ႉၸုပၼ်ႇၼႆႉ ၵၢၼ်လီဢၼႃႇၵၢတ်ႈတၢင်းၼႃႈၼၼ်ႉ ပေႃးဢမ်ႇၸႂ်ႈဝႃႈ ႁဝ်းၵွႆႈၽိုၵ်း ပႂ်ႉႁႃၵုသူဝ်ႇၼႆႉ သေတီႈႁဝ်းပေႃးၸႂ်ႉသဵင်ႈယဝ်ႉၼႃႇ ၵုသူဝ်ႇၼႆႉ ႁဝ်းမႃးၸႂ်ႉသဵင်ႈယဝ်ႉၼႃႇ ၼႆႉ ႁဝ်းသမ်ႉၶိုၼ်းလူဝ်ႇမႃးဝၢၼ်ႇၸိူဝ်ႉဝၢၼ်ႇၽၼ်း သမ်ႉၶိုၼ်းလူဝ်ႇမႃးႁႃဢရၢင်း သမ်ႉလူဝ်ႇမႃးႁႃၼမ်ႉမျၢတ်ႈၶိုၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၸႂ်ႉၸႂ်ႉ ၸၢႆႇၸၢႆႇ ပေႃးမၼ်းႁႃၵေႃႈသဵင်ႈဢႃႈ။ မိူၼ်ၼင်ႇသထေးသွင်ၵေႃႉၽူဝ်မေးၼၼ်ႉ ၵုမ်ႇၵႃႈၵိၼ်ၵိၼ်ၸၢႆႇၸၢႆႇ လၢႆးၶဝ်ႈမၼ်းမီးၼႃႇ ႁူဝ်မႃးႁၢင်ႈႁႅင်ႈၼၼ်ႉၼႃႇ ၵုမ်ႇၵႃႈၸႂ်ႉၸႂ်ႉၸၢႆႇၸၢႆႇ ၵေႃႈမူတ်းၼင်ႇၵဝ်ႇဢႃႈ။ မီးတဵမ်ဝၢၼ်ႈတဵမ်မိူင်းၵေႃႈ မၼ်းတေၵႂႃႇလိူဝ်လႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၵၢၼ်တြႃး ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၼႆႉၵေႃႈ မၼ်းပဵၼ်ၸိၵ်းပဵၼ်ၸွမ် ပဵၼ်ယွတ်ႈပဵၼ်ပၢႆမၼ်းယဝ်ႉၼႆလႄႈ ၵွပ်ႈပိူဝ်ႈၼၼ်ၼႆၵေႃႈ ၶၢဝ်းတၢင်းႁဝ်းႁဵတ်းမႃး ပေႃး 9 ဝၼ်းယဝ်ႉလူး။ ထၢင်ႇဝႃႈတေဢမ်ႇပဵၼ် ၼႆၵေႃႈ ပဵၼ်မႃး 9 ဝၼ်းၼၼ်ႉၼႃႇ။ ထႅင်ႈ 2 ဝၼ်းၵေႃႈယဝ်ႉၼႃႇ။ ပေႃးဢဝ်ၶိုၼ်းဝႃႈၵေႃႈ ၶိုၼ်းၼႆႉ ၶိုၼ်းမိူဝ်ႈၽုၵ်ႈၵေႃႈယဝ်ႉၼႃႇ။ ၶိုၼ်းမိူဝ်ႈႁိုဝ်းၵေႃႈ ဢမ်ႇမီးယဝ်ႉလူး။ လိူဝ်သေၼၼ်ႉၵေႃႈ တေပွၵ်ႈၵႂႃႇႁိူၼ်းၽႂ်ႁိူၼ်းမၼ်း။ ၼႂ်းထႅင်ႈဝၼ်းသွင်ဝၼ်းၼႆႉၼႆၵေႃႈ ၶတ်းၸႂ် ၵျၢင်ႉတိုဝ်းၵမ်ၵႂႃႇ။ ဢၼ်လႂ်ႁဝ်းဢမ်ႇပႆႇထိုင်ၵေႃႈ ႁဵတ်းႁႂ်ႈမၼ်းထိုင်၊ ဢၼ်လႂ်ႁဝ်းဢမ်ႇပႆႇယိူၼ်ႉလႆႈၵေႃႈ ႁဵတ်းႁႂ်ႈမၼ်းယိူၼ်ႉလႆႈ၊ ဢၼ်လႂ်ႁဝ်းဢမ်ႇၶၢမ်ႇၵေႃႈ ႁႂ်ႈမၼ်းပေႃးၶၢမ်ႇလႆႈ။ ဝႆႉၸႂ်လီလီငၢမ်းငၢမ်း။ ၵႃႈၸူဝ်ႈတေလႆႈမႃးပဵၼ်ထႅင်ႈၼိုင်ႈပွၵ်ႈၼႆၵေႃႈ တွင်ႈပႂ်ႉပီတေမႃးထႅင်ႈၵမ်းၼိုင်ႈ။ မၼ်းတေပဵၼ်လႆႈပီလႆႈၼိုင်ႈပွၵ်ႈၵူၺ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်း ႁွင်ႉဝႃႈ သုတမယၺၢၼ်ႇၼႆၼႃႇ။ ပေႃးႁဝ်းဢမ်ႇမေႃထွမ်ႇ လႆႈထွမ်ႇလႆႈယိၼ်းၼႆၵေႃႈ ႁဝ်းၵေႃႈတေဢမ်ႇႁူႉၼၼ်ႉၼႃႇ။ ပေႃးလႆႈထွမ်ႇလႆႈယိၼ်းယဝ်ႉ ဢၼ်ႁဝ်းလႆႈထွမ်ႇလႆႈယိၼ်း ၶေႃႈထမ်းတြႃး ၼႂ်းဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းဢၼတ်ႉတဝႃႇတၼႆႉၼႆႉ ဢၼ်ၼၼ်ႉပွင်ႇဝႃႈပဵၼ်သုတမယၺၢၼ်ႇ။ ၵွပ်ႈပိူဝ်ႈႁဝ်းထွမ်ႇ ပေႃးႁဝ်းဢမ်ႇပွင်ႇၸႂ် ႁဝ်းသမ်ႉလူဝ်ႇထၢမ်ၼၼ်ႉၼႃႇ။ ပေႃးဝႃႈသုတမယၺၢၼ်ႇ ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇၼႆႉ ဢၼ်ႁဝ်းၼင်ႈလပ်းတႃလႄႈ ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇပဵၼ်ႁဝ်းၼႆ ၸႂ်ႈတႄႉႁႃႉၼႆ ဝူၼ်ႉၵႂႃႇဝူၼ်ႉမႃး လၢႆလွပ်ႈ လၢႆသိပ်းလၢႆပၢၵ်ႇလၢႆႁဵင်လွပ်ႈၵေႃႈ ဢဝ်မၼ်းဝႃႈဢမ်ႇပဵၼ်သင် ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ႁိုင်ပဵင်းၽဵင်ႇၵၼ်ၵႂႃႇ။ ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းဝႃႈ ဢၼ်မၼ်းဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်တႄႉႁႃႉၼႆၵေႃႈ ႁဝ်းၸၢမ်းတူၺ်းလႄႈ ႁဝ်းၸိမ်းတူၺ်း ႁဝ်းၵေႃႈႁူႉၵမ်းလဵဝ် ပဵၼ်တႄႉ ဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ။ ပေႃးတေတႅၵ်ႈၼိူင်းၼႄပၼ်ၼႆၸိုင် ပေႃးဝႃႈမၼ်းပဵၼ်တႄႉ ပဵၼ်ၶွင်ႁဝ်းတႄႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ ႁဵတ်းသင်ၵူၼ်းႁဝ်းၼႆႉ မၼ်းတေထဝ်ႈႁဵတ်းသင်လႃႇ။ ႁဵတ်းသင်ၵူၼ်းႁဝ်း မၼ်းၽဵင်ႇၵၼ်သဵင်ႈသဵင်ႈ။ မၢင်ၵေႃႉပီး မၢင်ၵေႃႉယွမ် မၢင်ၵေႃႉလမ် မၢင်ၵေႃႉၶၢဝ် မၢင်ၵေႃႉႁၢင်ႈလီ မၢင်ၵေႃႉႁၢင်ႈၸႃႉ မၢင်ၵေႃႉၵေႃႈသမ်ႉၽၢၼ် မၢင်ၵေႃႉသမ်ႉမီး မၢင်ၵေႃႉႁႃဝၼ်းလႂ်ၵုမ်ႇဝၼ်းၼၼ်ႉ မၢင်ၵေႃႉႁႃ ပေႃးမိူဝ်ႈၼႆႉဢမ်ႇႁႃ မိူဝ်ႈၽုၵ်ႈဢိုပ်းဢႃႈ။ မၢင်ၵေႃႉႁႃဝၼ်းၼိုင်ႈၵုမ်ႇဝူင်ႈၼိုင်ႈ ႁႃဝၼ်းၼိုင်ႈၵုမ်ႇလိူၼ်ၼိုင်ႈ ႁႃဝၼ်းၼိုင်ႈၵုမ်ႇပီၼိုင်ႈ ႁႃဝၼ်းၼိုင်ႈၵုမ်ႇ သိပ်းသိပ်းပီ ႁႃဝၼ်းၼိုင်ႈၵုမ်ႇတေႃႇၸူဝ်ႈၵေႃႈမီး။ ႁဵတ်းသင်ႁႂ်ႈၵူၼ်းႁဝ်းမၼ်းဢမ်ႇမိူၼ်ၵၼ်၊ ႁဵတ်းသင်သမ်ႉတေထဝ်ႈၵူႈမိူဝ်ႈၵူႈဝၼ်း၊ ႁဵတ်းသင်မၼ်းၼုမ်ႇသေႇသေႇ မိူၼ်ၼင်ႇဢႃႇယု 14 15 16 ပေႃးပဵၼ်ၽူႈယိင်းၵေႃႈ ႁိုင်မိူၼ် 16 သေႇသေႇ၊ ပေႃးပဵၼ်ၽူႈၸၢႆးၵေႃႈ ႁိုင်မိူၼ် 18 သေႇသေႇ၊ ႁဵတ်းသင်မၼ်းဢမ်ႇပဵၼ်လႆႈ။ ႁဵတ်းသင်ႁူသမ်ႉတေၼူၵ်ႇ၊ ႁဵတ်းသင်တႃသမ်ႉတေမူဝ်း၊ ႁဵတ်းသင်ၶဵဝ်ႈတေဝၢင်ႇ၊ ႁဵတ်းသင်ၼိူဝ်ႉၼင်သမ်ႉတေႁဵဝ်ႇ။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ဢၼ်ၼႆႉၵေႃႈ ႁဝ်းဝူၼ်ႉတိုၼ်းပွင်ႇၵမ်းလဵဝ်ဢႃႈ၊ ၸႂ်ႈဢမ်ႇၸႂ်ႈ ၵေႃႈဝူၼ်ႉတူၺ်းလီလီ။ လွင်ႈတၢင်းဢၼ်ႁဝ်းဝူၼ်ႉၸိူင်ႉၼႆၵေႃႈ ပဵၼ်တြႃးၼႃႇ၊ ဢမ်ႇၸႂ်ႈဝႃႈ ပဵၼ်လွင်ႈဢပုမ်ႇၸႂ်ႈ၊ ပဵၼ်လွင်ႈဢၼ်လႃႈလီႈဝူၼ်ႉၵႂႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉၼႆ ပိူၼ်ႈၸင်ႇႁွင်ႉဝႃႈပဵၼ်သဵတ်ႈၸႃႇ။ သဵတ်ႈၸႃႇၼႆႉ ပွင်ႇဝႃႈဢၼ်မၢၼ်ႇမႅၼ်ႈ၊ ၸႂ်ႈႁႃႉဢမ်ႇၸႂ်ႈ တႄႉႁႃႉဢမ်ႇတႄႉ ဢၼ်ဝႃႈၼၼ်ႉ။ တူဝ်ႁဝ်းဢၼ်ဝႃႈၼၼ်ႉ ဢုပ်ႉပိူင်ႇလႆႈတႄႉႁႃႉၼႆ။ ထိုင်တီႈတူၵ်းလူင်းပူင်းၸႂ်ဝႃႈ ဢေႃႈ မၼ်းၸႂ်ႈၶွင်ၵဝ်တႄႉလူးၼႆၼႆၵေႃႈ မၼ်းၵေႃႈယင်းၶႅၼ်းၼၼ်ႉၼႃႇ။ ႁဝ်းပွင်ႇၸႂ်ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ် လွင်ႈတၢင်းသၽႃႇဝပဵၼ်လူႉၼႆႉၼႃႇ ပိူၼ်ႈႁွင်ႉ ပေႃးတေဢဝ်ဝႃႈ ႁၼ်သၽႃႇဝပဵၼ်လူႉၼိုင်ႈပွၵ်ႈၵေႃႈ ယင်းမီးၵႃႈၶၼ်လႆႈၵူၼ်းဢသၢၵ်ႈလႆႈ 100 ပီဝႃႈ။ ယႃႇပေဝႃႈ ႁၼ်လႆႈတင်းဝၼ်းတိူဝ်ႉၵွၼ်ႇဢႃႈ။ ပေႃးႁဝ်းဝူၼ်ႉထတ်းသၢင်တူၺ်း ဢေႃႈ တူဝ်ႁဝ်းၼႆႉ မၼ်ႈၵိုမ်းတႄႉလူးၼႆ၊ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈတၢႆ၊ ႁၵ်ႉၼႃႇသမ်ႉတေလႆႈၽၢတ်ႇၵေႃႈပဵၼ်တုၵ်ႉၶ၊ ၸင်းၼႃႇသမ်ႉတေလႆႈယူႇၸမ်ၵေႃႈပဵၼ်တုၵ်ႉၶ။ ဢေႃႈ မၼ်ႈၵိုမ်းတႄႉလူး ဢၼ်ႁဝ်းလႆႈၵိူတ်ႇမႃး ၽဝၸၢတ်ႈပဵၼ်ၵူၼ်းၼႆႉ။ တွၼ်ႈၼင်ႇပဵၼ်ၵူၼ်းၼႆႉ ႁဝ်းဝႃႈပျေႃႇယဝ်ႉၼႆ ပေႃးၵႂႃႇပဵၼ်သတ်းတိရိတ်ႉသၢၼ်ႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃ ပဵၼ်မႅဝ်း ၸိူဝ်းၼႆႉ သမ်ႉတေတုၵ်ႉၶၵႃႈႁိုဝ်။ ၵတ်းမႃးၵေႃႈ ဢမ်ႇၸၢင်ႈၵႂႃႇဢဝ်ၽႃႈတီႈလႂ်မႃးႁူမ်ႇ၊ မႆႈမႃးၵေႃႈ ဢမ်ႇၸၢင်ႈဢဝ်တီႈလႂ်မႃးဝီး၊ ၶႂ်ႈယၢၵ်ႇမႃးၼႆၵေႃႈ ဢမ်ႇၸႂ်ႈၵႂႃႇႁႃၼႂ်းၵၢတ်ႇၼႂ်းလီလႆႈ၊ လႃႈလီႈၵႂႃႇႁႃၵေႃႈ ဢမ်ႇသၢင်ႇထုၵ်ႇ ပဵၼ်သိူဝ်ပဵၼ်မီၼႆ သမ်ႉတေၵိၼ်ပႅတ်ႈ။ ၼူၵ်ႉဢွၼ်ႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ တေဢွၵ်ႇႁင်းၵႂႃႇၵေႃႈ ဢမ်ႇသၢင်ႇထုၵ်ႇမႃး၊ ၼူၵ်ႉယႂ်ႇ ဢၼ်တေမေႃၵိၼ်ၵၼ်ၵေႃႈ သမ်ႉမီးထႅင်ႈ၊ ပဵၼ်ဢၼ်ၵူဝ်ဢၼ်ႁႄ။ ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ၊ ယင်းလႅတ်း ယင်းမီးပိင်ႇၺႃႇတၢင်းႁူႉ။ ဢၼ်ၼႆႉမၼ်း ပေႃးပိူၼ်ႈမီးၽေးမီးၽႆးမႃးဝႃႈၼႆ ၵူၼ်းႁဝ်းၼႆႉ ပၢႆႈဢွၼ်တၢင်းဢႃႈ။ ပေႃးပိူၼ်ႈႁူႉဝႃႈ ပိူၼ်ႈတေမီးသိုၵ်းမီးသိူဝ် ပိူၼ်ႈတေၵဵပ်းသိုၵ်းၵဵပ်းသိူဝ် ၵူၼ်းဢၼ်ပၢႆႈၽေးၼႆႉ မၢင်ၵေႃႉပၢႆႈၵႂႃႇႁွတ်ႈထိုင် ယူႇတၢင်းႁွင်ႇ ပၢႆႈမႃးတၢင်းၸၢၼ်း၊ ယူႇတၢင်းၸၢၼ်း ပၢႆႈၵႂႃႇတၢင်းဢွၵ်ႇ၊ ယူႇတၢင်းဢွၵ်ႇ ဢမ်ႇပႆႇလွတ်ႈလႅဝ်း ၶဝ်ႈၵႂႃႇမိူင်းထႆးၼႃႇ။ လွင်ႈတၢင်းပၢႆႈၼႆႉ ဢမ်ႇလူဝ်ႇသွၼ်ၵၼ်ၼႃႇ မေႃၼႃႇ၊ မၼ်းယင်းမေႃပူၼ်ႉလႆႈဝႃႈ။ ပေႃးပဵၼ်သတ်ႉတဝႃႇၼႆႉ မၼ်းတေၸၢင်ႈႁဵတ်းႁိုဝ်လႃႇ၊ မၼ်းဢမ်ႇႁူႉလႆႈယဝ်ႉၼၼ်ႉ။ ပေႃးမၼ်းဝိၼ်ဢွၵ်ႇမႃး မိူၼ်ၼူၵ်ႉ ထိုင်ဝႃႈမၼ်းမီးပိၵ်ႇသေတႃႉၼႆၵေႃႈ မၼ်းၵေႃႈဢမ်ႇပႆႇလွတ်ႈလႅဝ်းဢႃႈၼၼ်ႉ၊ ဢၼ်မေႃၵိၼ်မၼ်းၵေႃႈ သမ်ႉမီးၼၼ်ႉၵဝ်ႇဝႃႈ။ မဵဝ်းဢၼ်ယႂ်ႇၵေႃႈ ၵိၼ်ဢၼ်လဵၵ်ႉၼၼ်ႉၼႃႇ။ မၼ်းပေႃးလီၵူဝ် ပေႃးတၢၼ်ႇၼၼ်ႉၼႃႇ ပဵၼ်သတ်ႉတဝႃႇၼၼ်ႉ။ ၵေႃႈၼႆ ဢၼ်တႅမ်ႇလူင်းမႃး သတ်ႉတဝႃႇ ဢၼ်ပဵၼ်ပဵၵ်ႉတႃႇၼၼ်ႉ ဢိုပ်းဢိုပ်းယၢပ်ႇယၢပ်ႇ ၵိၼ်းၵိၼ်း ဢမ်ႇမီးၽႂ်ႁဵတ်းတၢင်းလူႇတၢင်းတၢၼ်းပၼ်၊ ဢမ်ႇမီးၽႂ်ၶုၵ်းၸႂ်လႆႈပၼ် လႆႈဢိုပ်းယူႇၸိူင်ႉၼၼ်ဝႃႈၼႆ ပဵၼ်ပဵၵ်ႉတႃႇၼၼ်ႉ။ ႁဝ်းမႃးဝူၼ်ႉထတ်းသၢင်တူၺ်း ပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉႁဝ်းၵေႃႈယဝ်ႉဢႃႈ၊ ႁဝ်းၶုၵ်းၸႂ်လႆႈတႄႉၵေႃႈ ဢမ်ႇလိူဝ်သေ ပီလႂ်သၢမ်ပွၵ်ႈဢႃႈ ဢၼ်ႁဝ်းတေႁဵတ်း တေလူႇပၼ်ၶဝ်ၼၼ်ႉ။ ၶဝ်ႈဝႃႇမႃးပွၵ်ႈၼိုင်ႈဢေႈ၊ ဢွၵ်ႇဝႃႇမႃးပွၵ်ႈၼိုင်ႈဢေႈ၊ သၢင်းၸႅၼ်ႇမႃးပွၵ်ႈၼိုင်ႈၵူၺ်းၼႃႇ ဢၼ်ႁဝ်းၶုၵ်းၸႂ်လႆႈလူႇတၢၼ်းပၼ်ၶဝ်ၼၼ်ႉ။ ပီၼိုင်ႈၼႆႉ ဢၼ်ႁဝ်းၶုၵ်းၸႂ်လႆႈတႄႉတႄႉ ဢမ်ႇမီးသမ်ႉ လိူဝ်သေသၢမ်ပွၵ်ႈ၊ မၢင်ပွၵ်ႈၵေႃႈ သမ်ႉလိုမ်းပႅတ်ႈၼႆၵွၼ်ႇၼႃႇ။ ၶဝ်သမ်ႉလႆႈၵိၼ်ႁဝ်းဝႃႈ ဝၼ်းပီလႂ်လႆႈၵိၼ်သၢမ်ပွၵ်ႈၼႆ၊ သင်ဝႃႈလႆႈၵိၼ်တႄႉၵေႃႈ ႁဝ်းဝႃႈ ၵူၼ်းႁဝ်းၼႆႉ သမ်ႉဝၼ်းၼိုင်ႈၵိၼ်သၢမ်ပွၵ်ႈၼႃႇ။ ႁဝ်းယင်းဢမ်ႇၶႂ်ႈဢိမ်ႇလူး မၢင်ပွၵ်ႈၼႆႉ ပေႃးၵိၼ်ၸွတ်ႇၵိၼ်ၸေးလူး။ ဢၼ်ၼႆႉ ႁမ်ႉပဵၵ်ႉတႃႇ ႁမ်ႉဝႃႈ ပီၼိုင်ႈလႆႈၵိၼ်ယူႇသၢမ်ပွၵ်ႈၼႆ၊ မၢင်ပွၵ်ႈၵေႃႈ ဢမ်ႇလႆႈၵိၼ်ၼႃႇ ပေႃးပေႃႈမႄႈဢမ်ႇၶုၵ်းၸႂ်လႆႈမႃး။ သမ်ႉမီးတိတ်ႉထိၸိူင်ႉႁိုဝ်ၼႆ မဵဝ်းပေႃႈမႄႈၼႆႉ ႁဝ်းတေႁဵတ်း ၶူဝ်းလူႇ တေႁႅၼ်းလူႇႁႅၼ်းတၢၼ်းပၼ်လုၵ်ႈ မၼ်းၸႂ်ႈထုင်းမၼ်းၼႆ သမ်ႉႁဵတ်းဢေႃႈၵွၼ်ႇၼႃႇ။ ပေႃးဝႃႈလုၵ်ႈတဝ်ႈတၢႆဢွၼ်တၢင်းပေႃႈမႄႈၵေႃႈ ၶႅၼ်းတုၵ်ႉၶဝႃႈၼၼ် တေႁႂ်ႈၽႂ်ၵႂႃႇလူႇပၼ်ၶဝ်လႃႇ။ ပေႃးပဵၼ်ပေႃႈမႄႈတႄႉၵေႃႈ လုၵ်ႈတဝ်ႈယင်းၶုၵ်းၸႂ်လႆႈယူႇ။ ဢၼ်ၼႆႉႁဝ်းဝႃႈ ဢၼ်မီးပီႈမီးၼွင်ႉ ဢၼ်မီးပေႃႈမီးမႄႈၼၼ်ႉလူး၊ မဵဝ်းဝႃႈပဵၵ်ႉတႃႇဢၼ်ဝႃႈၼႆႉ မၢင်ပွၵ်ႈၼႆႉ မၼ်းတၢႆ မၼ်းမႃးၵိူတ်ႇၶိုၼ်းတီႈႁိမ်းႁွမ်းႁဝ်းဢႃႈ။ ယူႇၵႆ ယူႇၼႂ်းထိူၼ်ႇၼႂ်းပႃႇ ယူႇတီႈဢၼ်လပ်းသိင်ႇၽိတ်း မီး မၢင်ပွၵ်ႈၼႆႉ ႁဝ်းႁဵတ်းၵုသူဝ်ႇတၢင်းလီပၼ်သေတႃႉၼႆၵေႃႈ ၽီဢၼ်ပဵၼ်ၸဝ်ႈတီႈၼၼ်ႉ ဢမ်ႇပၼ်ၶဝ်ၵိၼ်ဝႃႈ။ ပေႃးၶဝ်ၵႂႃႇႁႃၵိၼ်ၼေႃႈ လိုပ်ႈၶဝ်ဢႃႈ။ မိူၼ်ၵူၼ်းလူင်ပေႉၵူၼ်းဢွၼ်ႇၼၼ်ႉၼႃႇ၊ မိူၼ်ၵူၼ်းမီးဢႃႇၼႃႇ ႁမ်ႉပေႉၵူၼ်းမီးဢႃႇၼႃႇၼၼ်ႉၼႃႇ ဢမ်ႇလႆႈၵိၼ်ဝႃႈ။ တေႃႈတႄႉလႄႈ ၵႂႃႇႁႃၵဵပ်းၵိၼ်ၼမ်ႉမုၵ်ႈၼမ်ႉလၢႆး ၼမ်ႉၶီႈၼမ်ႉယဵဝ်ႈၵူၺ်းဝႃႈ။ ပေႃးပဵၼ်ၼၼ်မႃး တေတုၵ်ႉၶၵႃႈႁိုဝ်လႃႇ။ ႁဝ်းဝႃႈ ပေႃးပဵၼ်ပဵၵ်ႉတႃႇၼၼ်ႉ ဢသုရၵၢႆႇၼႆႉၵေႃႈ လီၶိုင်ႈၼိုင်ႈ လီၶိုင်ႈၼိုင်ႈ။ ဢၼ်ၼၼ်ႉၵေႃႈ ႁဝ်းၵေႃႈ ပေႃးလိူၼ်လွင်ႈမႃးၼႆႉ ၵႂႃႇတူၵ်းၼႃးလၢႆးၵေႃႈမီး ၵႂႃႇပဵၼ်ဢသုရၵၢႆႇ ပဵၼ်ၽႆးလုၵ်ႉၸွမ်းဢွၼ်ၸွမ်းတူဝ်ၼႆႉ သမ်ႉတုၵ်ႉၶလိူဝ်သေပဵၼ်ပဵၵ်ႉတႃႇထႅင်ႈဝႃႈ မိူၼ်တူၵ်းၼႃးလၢႆးတင်းလိပ်းဢႃႈဝႃႈ။ ပေႃးထိုင်လိူၼ်မႂ်ႇမႃး သမ်ႉပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ။ ဢၼ်မၼ်းလႆႈႁဵတ်းၵုသူဝ်ႇဝႆႉၽွင်ႈ ဢၵုသူဝ်ႇဝႆႉၽွင်ႈ လေႃးလေးသုၼ်သၢၼ်ၵၼ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ သမ်ႉၼႃႇလိူဝ်သေပဵၼ်ပဵၵ်ႉတႃႇထႅင်ႈဝႃႈ။ ပေႃးၵႂႃႇတူၵ်းၼႃးလၢႆးတႄႉ ႁႃတီႈဝႃႈမၼ်းမီးဢႃႈ လွင်ႈတၢင်းဢၼ်ၵတ်းယဵၼ်သိူဝ်းသႃႇ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆႉၵေႃႈ မီးဢႃႈ ၸင်ႇလႆႈႁွင်ႉဝႃႈ ၼႃးလၢႆးဝႃႈၼႃႇ။ ၼႃးလၢႆးၼႆႉ ပွင်ႇဝႃႈ ႁႃတီႈဢၼ်ၵတ်းယဵၼ် ၸူဝ်ႈၵႅပ်ႉဢွၼ်ႇမိုဝ်းၵမ်းလဵဝ်ၵေႃႈ မီးဝႃႈ ၸင်ႇလႆႈႁွင်ႉဝႃႈ ၼႃးလၢႆးဝႃႈ။ ၼၼ်ႉ ပေႃးႁဝ်းၵႂႃႇပဵၼ်ၸိူင်ႉၼၼ်ၼႆ ႁၼ်တီႈၵႃႈႁိုဝ် ၶႅၼ်းတေတုၵ်ႉၶၶၢၼ်ၸႂ် ပဵၼ်ဢၼ်ယၢပ်ႇဢၼ်ၽိုတ်ႇ ဢၼ်လီၵူဝ်လီၵၢၵ်ႇတႄႉတႄႉ။ ယဝ်ႉၵေႃႈ ပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇလူင်းတၢင်းတႂ်ႈၼႆႉ ၽြႃးပဵၼ်ၸဝ်ႈ ဢီးၼူႁဝ်း သူ တင်းမူတ်းတင်းသဵင်ႈ ၼင်ႇႁိုဝ်လႄႈ သူတေပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈ တင်းမူတ်းတင်းပိုၵ်းတင်းသဵင်ႈ ၼႂ်းလူၵ်ႈလေႃးၵလူင်ၼႆႉ မၼ်းမီးသဵတ်ႈၸႃႇဝႆႉသီႇဢၼ်ၼေႃႈ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ၊ လွင်ႈတၢင်းၽၢတ်ႇယၢၼ်ၼႆႉ၊ လွင်ႈတၢင်းဢၼ်ၶႂ်ႈလႆႈ ဢမ်ႇလႆႈ ပဵၼ်တုၵ်ႉၶ၊ လွင်ႈတၢင်းဢၼ်ဢမ်ႇၶႂ်ႈလႆႈ ဢမ်ႇလႆႈၵေႃႈ ပဵၼ်တုၵ်ႉၶ ၸိူဝ်းၼႆႉ မၼ်းပဵၼ်ၵွင်တုၵ်ႉၶလူင်။ ယႃႇပေၶႂ်ႈလႆႈမၼ်းဝႃႈ၊ ယႃႇပေၸူမ်းၵိူတ်ႇ ၸူမ်းထဝ်ႈ ၸူမ်းပဵၼ် ၸူမ်းတၢႆဝႃႈ၊ ယႃႇပေၶႂ်ႈလႆႈၽဝမႂ်ႇထႅင်ႈဝႃႈ။ ပေႃးသူၶႂ်ႈႁူႉၼႆ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈတၼ်ႇႁႃႇ၊ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ၊ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢွၼ်ႁူဝ်။ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈၸွင်းမၼ်း၊ ၵွပ်ႈပိူဝ်ႈ ဢတ်ႉတ မႃႇၼ လေႃးၽ ဢွၼ်ႁူဝ်လႄႈ။ သင်ဝႃႈ သူဢဝ်ဢတ်ႉတ လေႃးၽ မႃႇၼ တူၵ်းပႅတ်ႈလႆႈယဝ်ႉၼႆ သူတေၵတ်းယဵၼ်ဢေႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်း ၸႅၵ်ႇၽႄဝႆႉလီလီလူး။ ဢၼ်လႂ်ပဵၼ်တုၵ်ႉၶ ဢၼ်လႂ်သမ်ႉပဵၼ်ဢၵျွင်းတုၵ်ႉၶ၊ ၼင်ႇႁိုဝ်လႄႈ တုၵ်ႉၶတီႈသုတ်းၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်၊ တေလႆႈဢဝ်ၸွင်းမၼ်းသုတ်းၵႂႃႇ၊ တေလႆႈဢဝ်ဢၵျွင်းမၼ်းတူၵ်းၵႂႃႇၼၼ်ႉ တုၵ်ႉၶၼၼ်ႉ ၸင်ႇတေသုတ်းလႆႈ။ ၼင်ႇႁိုဝ်လႄႈ တေဢဝ်ဢၵျွင်းတုၵ်ႉၶမၼ်းသုတ်းၵႂႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်၊ တေလႆႈယၢင်ႈၸွမ်းသဵၼ်ႈတၢင်း ပိင်ႇၺႃႇ သီႇလ သမႃႇထိ။ လွင်ႈတၢင်းႁၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ၊ ယဝ်ႉၵေႃႈ လွင်ႈတၢင်းဝူၼ်ႉၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈဢၼ်ႁဝ်းႁၼ်ၽိတ်းဝူၼ်ႉၽိတ်းၼႆႉ ၸင်ႇတေလႆႈၶွင်ၽိတ်း။ ပေႃးႁဝ်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၵေႃႈ ႁဝ်းတေဢမ်ႇလႆႈဢႃႈ၊ ၶွင်ၽိတ်း ႁဝ်းတေလႆႈဢၼ်မၢၼ်ႇမႅၼ်ႈ။ ပေႃးသူၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆၵေႃႈ လူဝ်ႇႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ တေပဵၼ်ဢၼ်တႄႉ။ ႁႃတီႈဢၼ်ဝႃႈ မၼ်းဢမ်ႇမီး မၼ်းဢမ်ႇၸႂ်ႈပဵၼ်ၶွင်ႁဝ်းတႄႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ပေႃးႁဝ်းမေႃပွႆႇၽႃႈဝၢင်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁဝ်းၵတ်းယဵၼ်။ ၵူၺ်းၵႃႈ တႃႇၵႃႈၸူဝ်ႈတေပွႆႇၽႃႈဝၢင်းလႆႈၼၼ်ႉၼႆႉ ႁဝ်းတေဢဝ်သူပ်းလၢတ်ႈလၢႆလၢႆဢမ်ႇလႆႈ၊ တေပႆလႄႈပွႆႇၽႃႈဝၢင်းၵေႃႈဢမ်ႇလႆႈ၊ တေၸုၵ်းလႄႈပွႆႇၽႃႈဝၢင်းၵေႃႈဢမ်ႇလႆႈ၊ တေၼွၼ်းလႄႈပွႆႇၽႃႈဝၢင်းၵေႃႈဢမ်ႇလႆႈ။ တေလႆႈမႃးၼင်ႈၼႃႇ။ ဢၼ်ၼႆႉ မၼ်းပဵၼ်ပိူင်ၽြႃးပဵၼ်ၸဝ်ႈႁဝ်း ပိူၼ်ႈႁွင်ႉၼင်ႈၵမ်ႇမထၢၼ်းၼၼ်ႉၼႃႇ။ ၸုၵ်းၵမ်ႇမထၢၼ်းၵေႃႈ ပိူၼ်ႈဢမ်ႇလၢတ်ႈ၊ ပႆၵမ်ႇမထၢၼ်းၵေႃႈ ပိူၼ်ႈဢမ်ႇလၢတ်ႈ၊ ၼွၼ်းၵမ်ႇမထၢၼ်းၵေႃႈ ပိူၼ်ႈဢမ်ႇလၢတ်ႈ၊ ပိူၼ်ႈဝႃႈ ၼင်ႈၵမ်ႇမထၢၼ်းၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႃႇ ႁဝ်းၼင်ႈၸိူင်ႉၼႆၼႆႉ လွင်ႈတၢင်းၸဵပ်းဝေႇတၼႃႇၼႆႉ မၼ်းမႃးလႆႈတဵမ်တဵမ်၊ ႁဝ်းႁၼ်လႆႈလီလီ။ ၸင်ႇဝႃႈ ပေႃးႁဝ်းၼင်ႈဢဝ်ၼႆ ၸဵပ်းမၼ်းတေၵိူတ်ႇလႆႈလီလီ၊ တုၵ်ႉၶမၼ်းတေၵိူတ်ႇလႆႈလီလီ၊ ၵဝ်ဢၼ်ဝႃႈၼႆႉ မၼ်းတေဢွၵ်ႇမႃး။ ပေႃးႁဝ်းၼွၼ်းၼႆႉ မၼ်းဢမ်ႇႁၼ်ဢဝ်ၼႃႇ၊ ယူႇယူႇလပ်းပႅတ်ႈၼႆၵေႃႈယဝ်ႉၵူၺ်း။ ပႆၸိူင်ႉၼၼ်ၵေႃႈ မိူၼ်ၵၼ်၊ မၼ်းဢမ်ႇတၼ်းႁၼ်တုၵ်ႉၶသင်ဢႃႈ။ ပေႃးဝႃႈ ယၢင်ႈၼႆ လႆႈတြႃး ဢၼ်ဝႃႈၼၼ်ႉ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၽၢၼ်းၶဝ်ၼႆႉ လႆႈတြႃးမူတ်းယဝ်ႉ။ မၼ်းဢမ်ႇမီးၼၼ်ႉၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးပႃးလဵဝ်ၵူၺ်းဝႃႈ ဢၼ်လႆႈယၢင်ႈလႆႈ လႆႈတြႃးၼၼ်ႉ။ ၼမ်ပေႃးတၢၼ်ႇၼၼ်ႉၼႃႇ။ ၵမ်းၼႆႉ ၼွၼ်းဢဝ်တြႃးၼႆႉၵေႃႈ ဢမ်ႇမီး။ ၵမ်ႈၼမ်ၼႆႉ ၼင်ႈလႆႈတြႃးတိၵ်းတိၵ်းဢႃႈ၊ ၸုၵ်းဢဝ်တြႃးၵေႃႈ မၼ်းဢမ်ႇမီး။ ၵွပ်ႈပိူဝ်ႈၼၼ်ၼႆႉ ပိူၼ်ႈၸင်ႇလႆႈႁွင်ႉဝႃႈ ၼင်ႈၵမ်ႇမထၢၼ်းၼၼ်ႉၼႃႇၼေႃႈ။ ၼွၼ်းၵမ်ႇမထၢၼ်းၼႆႉ ပိူၼ်ႈဝႃႈၼေႃႈ မၢၼ်ႈသမ်ႉဝႃႈ တြႃးထႆႇၼႆၼၼ်ႉၼႃႇ။ မၢၼ်ႈၵေႃႈသမ်ႉဝႃႈ ၼင်ႈတြႃးၼင်ႇၵဝ်ႇ၊ တြႃးဢဵၵ်ႉၼႆႉ ဢမ်ႇမီး။ တြႃးၼွၼ်းၵေႃႈဢမ်ႇမီး၊ တြႃးပႆၵေႃႈဢမ်ႇမီး၊ တြႃးၸုၵ်းၵေႃႈဢမ်ႇမီး၊ ပဵၼ်တြႃးၼင်ႈၼၼ်ႉၼႃႇ၊ ႁွင်ႉတြႃးထႆႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸင်ႇလႆႈမႃးဢွၼ်ၵၼ်ၼင်ႈတြႃးၼၼ်ႉ၊ ဢဝ်ၸႂ်ႁဝ်းဝႃႈမၼ်းဢမ်ႇလႆႈ၊ ပေႃးမၼ်းၵူၼ်ႉၶိုၼ်ႈၵေႃႈ လုၵ်ႉပၼ်ၼႆလႄႈ၊ ပေႃးမၼ်းလုၵ်ႉလႄႈ ပေႃးမၼ်းယူႇလႄႈၵေႃႈ ပႆပၼ်ၼႆလႄႈ၊ ပေႃးပႆယဝ်ႉၵေႃႈ ပေႃးမၼ်းႁိူဝ်ႉမႃးၵေႃႈ ၼင်ႈပၼ်ၼႄႈ ၼွၼ်းပၼ်ၼႄႈ ႁဵတ်းထုၵ်ႉဢိရိယႃႇပထလႄႈၼႆႉ ဢၼ်ၼၼ်ႉမၼ်းဢမ်ႇၸႂ်ႈဝႃႈ။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇမီးဢထိထၢၼ်ႇၼၼ်ႉၼႃႇ။ တီႈၵေႇသုတ်းမၼ်းၵေႃႈ ဢၼ်ႁဝ်းလႆႈမႃးႁဵတ်းၵၼ်ၼႆႉၵေႃႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ယႃႇပေမၼ်းယွမ်းၼၼ်ႉၼႃႇ။ ပေႃးမၼ်းလိူဝ်ၵေႃႈ လီပဵၼ်ၼမ်ႉမျၢတ်ႈ ယႃႇပေမၼ်းယွမ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆတိၵ်းတိၵ်းၼၼ်ႉၼႆ မျၢတ်ႈၵေႃႈ ႁဝ်းဢမ်ႇသုမ်းလူး။ ပေႃးဢမ်ႇပဵၼ်တၢၼ်ႇၼၼ်ႉၼႆ ႁဝ်းဢမ်ႇႁၼ် ဢၼ်တီႈဝႃႈ ႁဝ်းယုမ်ႇဝႃႈ ႁဝ်းဝႃႈ ဢမ်ႇၸႂ်ႈတူဝ်ႁဝ်းသေတႃႉၼႆၵေႃႈ ပေႃးမၼ်းၸဵပ်းမႃးၼႆ မၼ်းပဵၼ်ႁဝ်းတိၵ်းတိၵ်းဢႃႈ။ ပေႃးမၼ်းၸဵပ်း မၼ်းၵႅၼ်ႇ မၼ်းသႅပ်ႇ မၼ်းတုၵ်ႉၶမႃးၼႆ ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ႁူဝ်ၵဝ် ၶႆႈၵဝ်ၼႆႉၸဵပ်းၼႃႇ ဢၼ်ၼၼ်ႉၼႃႇ ႁၼ်ၵဝ်ယဝ်ႉ။ ၵွပ်ႈပိူဝ်ႈသင်ၼႃႇ မိူဝ်ႈမၼ်းပႆႇႁၼ်ၵဝ်ၼႆႉ တိုၵ်ႉႁၼ်ပိူၼ်ႈယူႇ။ ပိူၼ်ႈႁွင်ႉဝႃႈ ဢတ်ႉတၼွၵ်ႈၼၼ်ႉၼႃႇ။ ဢတ်ႉတၼွၵ်ႈမၼ်းမႃးယႃႉ ပိူၼ်ႈဝႃႈ ၶဝ်ဝႃႈ ႁဝ်းဝႃႈ ၸိူဝ်းၼႆႉပဵၼ်ဢတ်ႉတၼွၵ်ႈသဵင်ႈသဵင်ႈဢႃႈ။ ပေႃးမၼ်းၸဵပ်းမႃးၼႆႉ မီးၵဝ်ၵူၺ်း၊ ပိူၼ်ႈၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ဢၼ်ၸုမ်းႁဝ်းၼႆႉၵေႃႈ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၶဝ်ၼၼ်ႉၵေႃႈ ႁၢႆၵႂႃႇတၢင်းလႂ်ဢမ်ႇႁူႉ၊ ၵိုတ်းၵဝ်ၵူၺ်း ဢၼ်တီႈမၼ်းယူႇ။ မီးၵႃႈၵဝ်ၵေႃႉလဵဝ်ၵူၺ်း။ ၵဝ်တူဝ်ၼၼ်ႉၼႃႇ လူဝ်ႇဢဝ်ဢွၵ်ႇ။ ၵဝ်ဢၼ်တီႈမိူဝ်းႁၼ်ယူႇမိူဝ်ႈလဵဝ်ၵေႃႈ မၼ်းဢမ်ႇၸႂ်ႈၶွင်ၵဝ်ၼၼ်ႉ၊ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼၼ်ႉ။ ၼႆႉပွင်ႇဝႃႈ ဢၼ်ႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်တြႃး။ ဢမ်ႇၸႂ်ႈဝႃႈ ႁဝ်းဝူၼ်ႉလွၵ်းလွၵ်းလၢႆလၢႆၼႆ။ ပေႃးႁဝ်းမေႃပွႆႇၽႃႈဝၢင်း ယုမ်ႇဝႃႈ မၼ်းပဵၼ်ဢမ်ႇၸႂ်ႈၵဝ်တႄႉၼႆၵေႃႈ ႁဝ်းၸင်ႇတေၸုၼ်ႉလႆႈၼၼ်ႉၼႃႇ။ ဢၼ်ႁဝ်းဢမ်ႇၸုၼ်ႉလႆႈၼႆႉ ယင်းတိုၵ်ႉဝႃႈပဵၼ်ၵဝ်ၼၼ်ႉၼႃႇ၊ ပဵၼ်ၶႃၵဝ် ဢႅဝ်ၵဝ်ၼၼ်ႉၼႃႇ၊ ၵဝ်ၵေႃႈၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ တိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ ထိုင်တီႈမႃးတီႈၸႂ်ၵေႃႈ မိူၼ်ၼၼ်ၼႃႇ၊ ဢၼ်ႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ၵဝ်ဢႃႈ။ ဢၼ်ႁၵ်ႉၼႃႇလိူဝ်တူဝ်ၵဝ် မၼ်းပဵၼ်ၸႂ်ၵဝ်ဢႃႈ။ တူဝ်မၼ်းၼႆႉ ၶႂ်ႈပဵၼ်သင်ၵေႃႈယဝ်ႉ ထိုင်တီႈၵမ်းလိုၼ်းသုတ်းမႃး ပိူၼ်ႈတေလႆႈၽႃႇၶႃ ပေႃးဢမ်ႇတတ်းပႅတ်ႈၼႆ ၵမ်းတၢႆၼႆ။ ၵေႃႈၵႃႈလႆႈႁႂ်ႈပိူၼ်ႈတတ်းဝႃႈၼၼ် ၶႃၶွၼ်ၼိုင်ႈၵေႃႈ ဢၼ်ပိူၼ်ႈပဵၼ်သီႇသူဝ်ႇၸိူဝ်းၼႆႉ ဢၼ်ၺႃးမၢၵ်ႇၵွင်ႈၸိူဝ်းၼႆႉ ဢၼ်ၺႃးငူးၶူပ်းၸိူဝ်းၼႆႉ ပေႃးဢမ်ႇတတ်းပႅတ်ႈၵေႃႈ တေတၢႆဝႃႈၼႆ။ ၵေႃႈၵႃႈလႆႈတတ်းပႅတ်ႈဢႃႈ။ ပေႃးတတ်းပႅတ်ႈၵေႃႈ ဢမ်ႇတၢႆဢဝ်ၼႃႇ၊ မီးၶွၼ်ၼိုင်ႈၵေႃႈ ယင်းလီလူး ဢဝ်သႂ်ႇဢတူႉၵေႃႈလႆႈ။ ၵေႃႈၼႆ ထႅင်ႈၶွၼ်ၼိုင်ႈမႃးၵေႃႈ တေလႆႈတတ်းပႅတ်ႈၼႆ။ ၵေႃႈၵႃႈလႆႈတတ်းပႅတ်ႈယူႇ။ သႂ်ႇဢတူႉတင်းသွင်ၵေႃႈလႆႈ ၼင်ႈၼႆ ထူဝ်းလေႃႉဢဝ်ၵေႃႈ ဢမ်ႇပဵၼ်သင်လူး၊ ဢမ်ႇပႆႇၶႂ်ႈတၢႆတိူဝ်ႉ။ ၶႃၶၢတ်ႇသွင်ၶွၼ်ၵေႃႈ တိူင်းမၼ်းၵွၼ်ႇၼႃႇ၊ ယင်းဢမ်ႇပႆႇၶႂ်ႈတၢႆတိူဝ်ႉ။ ၵေႃႈၼႆ ႁဵတ်းၵႂႃႇႁဵတ်းမႃး မိုဝ်းၵေႃႈ လူဝ်ႇတတ်းဝႃႈၼႆ။ တတ်းၵေႃႈ ၵေႃႈၵႃႈလႆႈပွႆႇပိူၼ်ႈတတ်း ဢမ်ႇပႆႇၶႂ်ႈတၢႆတိူဝ်ႉလူး။ ပိူၼ်ႈတတ်းၸိုဝ်ႈ ပိူၼ်ႈၽႃႇၸိုဝ်ႈ ၵေႃႈၵႃႈလႆႈပၼ်ပိူၼ်ႈၽႃႇပိူၼ်ႈတတ်းဢႃႈ။ ၵွပ်ႈပိူဝ်ႈမၼ်းၵူဝ်တၢႆ ဢင်ႇၵႃႇလၵ်ႉၶၼႃႇမၼ်းၼႆႉ မၼ်းဢမ်ႇၵူဝ် မၼ်းၶႂ်ႈပုတ်းၶႂ်ႈၶႃႈၵေႃႈ တိူင်းမၼ်းၼႃႇ၊ ပေႃးဢမ်ႇပႆႇတၢႆၵေႃႈယဝ်ႉ။ ပေႃးပဵၼ်ၸိူင်ႉၼၼ်ၼႆ မၢင်ပွၵ်ႈမၢင်ၽဝ်ႇၼႆႉ ႁဝ်းမႃးဝူၼ်ႉ ၸွင်ႇဝႃႈ ၵိလေႇသႃႇၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၶႃ တီႈမိုဝ်း တီႈတူဝ်။ ပေႃးဝႃႈမၼ်းမီးတီႈၶႃ တတ်းၶႃပႅတ်ႈၵေႃႈယဝ်ႉ ပေႃးတေလႆႈတြႃး။ ၸွင်ႇဝႃႈမၼ်းမီးၶႃၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ၼႆႉ ႁႂ်ႈႁဝ်းဝူၼ်ႉပဵၼ်ဢၼတ်ႉတၼႆႉ။ ၸႂ်ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ထိုင်တီႈၵမ်းလိုၼ်းသုတ်းမႃးၼႆႉ ပေႃးမၼ်းၸဵပ်းၵႂႃႇ တင်းပိုၵ်းတင်းမူတ်းတင်းသဵင်ႈယဝ်ႉၵေႃႈ ဢၼ်ႁၵ်ႉၼႃႇလိူဝ်ၸႂ် မၼ်းပဵၼ်သင် ပဵၼ်ၸဵပ်းဢႃႈ။ ပေႃးမၼ်းၸဵပ်းမႃး ပေႃးပဵၼ်ၵူၼ်းယူႇဢမ်ႇလီ ၵိၼ်ဢမ်ႇဝၢၼ်မႃး တၢႆဢမ်ႇတၢႆ ၼွၼ်းငၢႆ ၵိၼ်ၼမ်ႉမႃး လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၼွၼ်းၵေႃႈၶၢင်း ပိုၼ်ႉၵေႃႈၶၢင်းမႃးၼႆႉ ၵိၼ်ၵေႃႈပဵၼ်ဢၼ်ယၢပ်ႇ ထၢႆႇၵေႃႈပဵၼ်ဢၼ်ယၢပ်ႇမႃးၼႆႉ ၶႂ်ႈတၢႆဢႃႈ။ ပေႃးပဵၼ်လႆႈ ၶႂ်ႈၵိၼ်ယႃႈပိူဝ်ႈတၢႆဝႆးဝႆးဢႃႈ။ ၵွပ်ႈပိူဝ်ႈသင်လႃႇ မၼ်းၵူဝ်တၢႆသေလႄႈၼၼ်ႉ ၵွပ်ႈပိူဝ်ႈမၼ်းၸဵပ်းၵႂႃႇတင်းသဵင်ႈယဝ်ႉဢႃႈ။ လွင်ႈဢသၢၵ်ႈသၢႆၸႂ်ၼႆႉ မၼ်းၶႂ်ႈမီးယဝ်ႉဢႃႈ ၶႂ်ႈတၢႆပႅတ်ႈလႄႈယဝ်ႉဢႃႈ။ ၵူၺ်းၵႃႈ မၼ်းတၢႆၼႂ်းလွင်ႈတေႃးမၼသၼၼ်ႉ မၼ်းဢမ်ႇၸႂ်ႈဝႃႈ ႁူမ်ၸူမ်းလႄႈတၢႆ ဢမ်ႇၸႂ်ႈ။ တၢႆလူၺ်ႈလွင်ႈဢတ်ႉတမႃႇၼ ၵွပ်ႈပိူဝ်ႈဢမ်ႇၶၢမ်ႇၸဵပ်းလႄႈ ၶႂ်ႈတၢႆၼၼ်ႉၼႃႇ။ တႄႇဝႃႈ ဢၼ်ႁၵ်ႉၼႃႇလိူဝ်ၸႂ်ၼႆႉ ပဵၼ်ၸဵပ်းဝႃႈ၊ ဢၼ်ႁၵ်ႉၼႃႇလိူဝ်ၸဵပ်း ပဵၼ်ၽဝမႂ်ႇဝႃႈ။ ၵေႃႈၼႆ ပေႃးတေတၢႆမႃးၼႆႉ ၼိမိတ်ႈၼႆႉ မၼ်းၵိူတ်ႇၶိုၼ်ႈမႃးၼႃႇ။ ပေႃးၸႂ်ႁဝ်းတိတ်းဢၼ်လႂ် ပဵၼ်ဢၼ်ၼၼ်ႉလူး။ ၵမ်ႇမၼိမိတ်ႈ ဢၼ်ဝႃႈၼၼ်ႉ သင်ဝႃႈလႆႈၵႂႃႇပဵၼ်ၼွၼ် ပဵၼ်ဝူဝ်း ပဵၼ်ၵႂၢႆးၵေႃႈ တေပဵၼ်ယူႇဝႃႈ။ ၵွပ်ႈပိူဝ်ႈမၼ်းၶၢမ်ႇလႆႈဝႃႈ ႁိူၼ်းလင်ၼႆႉ မၼ်းၵွႆ မၼ်းယွၵ်း မၼ်းၵူၼ်ႇ မၼ်းပင်းမူတ်းယဝ်ႉ၊ ၽူၼ်ၵေႃႈႁႅင်း လူမ်းၵေႃႈႁႅင်း လႅတ်ႇၵေႃႈႁႅင်း ယူႇဢမ်ႇလႆႈၼႃႇ။ ပေႃးယူႇဢမ်ႇလႆႈမႃးၼႆႉ ၶႂ်ႈပူၼ်ႉၼႃႇ ႁိူၼ်းလင်ၼႆႉၼႆႉ ၶႂ်ႈယူႇႁိူၼ်းလႂ်ၵေႃႈ တိူင်းမၼ်းၼႃႇ။ ၶိုဝ်းလွတ်ႈၽူၼ် လွတ်ႈၾႆး လွတ်ႈလူမ်းၵေႃႈယဝ်ႉဢႃႈ။ ပွင်ႇဝႃႈ ၶႂ်ႈၵႂႃႇပဵၼ်ၵႂၢႆးၵေႃႈ ႁိုင်ပဵၼ်ၵွၼ်ႇဢႃႈ၊ ၶႂ်ႈပဵၼ်ဝူဝ်း ႁိုင်ပဵၼ်ဢႃႈ၊ ၶႂ်ႈပဵၼ်ၼွၼ်ၵေႃႈ ႁိုင်ပဵၼ်ၵွၼ်ႇဢႃႈ။ ပေႃးဝႃႈမၼ်းပူၼ်ႉႁိူၼ်းလင်ၼႆႉၵေႃႈယဝ်ႉ၊ ပေႃးၶၢႆႉၵႂႃႇႁိူၼ်းလင်မႂ်ႇၵေႃႈ ဢမ်ႇပဵၼ်သင်ဢႃႈ။ တၢၼ်ႇၼၼ်ႉၼႃႇ ၸႂ်ႁဝ်း လီၵူဝ်။ ပေႃးထိုင်မိူဝ်ႈၵမ်းလိုၼ်းသုတ်းမႃးၼႆႉ ၶႂ်ႈပဵၼ်သင်ၵေႃႈ ပဵၼ်ၵွၼ်ႇဢႃႈ။ ပေႃးမၼ်းလႆႈၶၢႆႉႁိူၼ်းမၼ်းၼႆၵေႃႈယဝ်ႉဢႃႈ၊ ႁိူၼ်းမၼ်းၽူဝ် ႁိူၼ်းမၼ်းၺႃးၽူၼ်ၺႃးလႅတ်ႇၵေႃႈယဝ်ႉဢႃႈ။ မၼ်းပွင်ႇဝႃႈၸိူင်ႉၼၼ်ၼႃႇ။ ပေႃးမၼ်းယူႇပီယၢဝ်းၶၢဝ်းႁိုင်မႃးၼႆႉ မၼ်းမိူၼ်ႁိူၼ်းၼႃႇ၊ မူတ်းပူၵ်းမူင်ႈမႅင်း သႂ်ႇၵိၼ် သႂ်ႇၵိၼ် တိၵ်းတိၵ်းၵေႃႈ ၵမ်းလိုၼ်းသုတ်းမၼ်းၵေႃႈ ၵူၼ်ႇပင်း လူႉၵွႆၵႂႃႇဝႆႉၼင်ႇၵဝ်ႇ။ တေလႆႈပွႆႇၽႃႈဝၢင်းဝႆႉၼင်ႇၵဝ်ႇ။ ဢမ်ႇၶႂ်ႈၽႃႇၵေႃႈ တိုၼ်းတေလႆႈၽႃႇဢႃႈ၊ ဢမ်ႇၶႂ်ႈယၢၼ်ၵေႃႈ တိုၼ်းတေလႆႈယၢၼ်ဢႃႈ။ မၼ်းၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆႉ ပေႃးႁဝ်းဢမ်ႇၸုၼ်ႉၽႃႈဝၢင်းဝႆႉ ၵုမ်ႇၵႃႈၸႂ်တိတ်း ၸႂ်ၸပ်း ၸႂ်ႁွႆး ၵုမ်ႇၵႃႈမီးၸႂ်လေႃးၽ တေႃးသ မေႃးႁၼႆႉ တီႈတၢင်းၵႂႃႇႁဝ်းၼႆႉ မၼ်းတေဢမ်ႇလီယဝ်ႉ မၼ်းတေလူင်းတၢင်းတႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၽိုၵ်းသၢင်ႈတိုဝ်းၵမ်တြႃးၼၼ်ႉ ႁႂ်ႈႁဝ်းႁတ်းၸုၼ်ႉၽႃႈဝၢင်း မိူဝ်ႈဢမ်ႇပႆႇပဵၼ်တိူဝ်ႉ မိူဝ်ႈဢမ်ႇပႆႇထိုင် ၼႆႉၵေႃႈ ႁဝ်းၵေႃႈတေလႆႈၽိုၵ်းဝႆႉ တေႃႇထိုင်ဢသၢၵ်ႈႁဝ်း ပေႃးသုတ်းသဵင်ႈၵႂႃႇ ထိုင်ၽဝၸၢတ်ႈပၢၼ်ၼႃႈမႃးၼႆႉၵေႃႈ တေလႆႈၸိုင်ဝႃႈ ၵတ်းယဵၼ်၊ ၵိူတ်ႇမႃးၽဝၸၢတ်ႈၼႆႉၵေႃႈ ဢမ်ႇသုမ်း၊ တၢင်းၼႃႈၼၼ်ႉၵေႃႈ သမ်ႉဢမ်ႇသုမ်း ၼႆႉၼႃႇ။ ပွင်ႇဝႃႈ ၵိူတ်ႇမႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ၽိုၵ်းတႃႇတေပဵၼ်ဢရိယႃႇႁႂ်ႈလႆႈ။ ဢၼ်လႆႈဢမ်ႇလႆႈ ထိုင်တႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ဢၼ်လမ်ႇလွင်ႈမၼ်းတႄႉ ႁဝ်းလူဝ်ႇႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းၼၼ်ႉၼႃႇ။ ႁၵ်ႉၼႃႇလိူဝ်ပိူၼ်ႈၼႆႉပဵၼ်တူဝ်၊ ပေႃးႁၼ်တူဝ်ဢဝ်ၸုၼ်ႉတူဝ်၊ ႁၵ်ႉၼႃႇလိူဝ်တူဝ်ပဵၼ်ၸႂ်၊ ပေႃးႁၼ်ၸႂ်ဢဝ်ၸုၼ်ႉၸႂ်၊ ႁၵ်ႉၼႃႇလိူဝ်ၸဵပ်း ႁၵ်ႉၼႃႇလိူဝ်ၸႂ်မၼ်းပဵၼ်ၸဵပ်းၼႆႉ။ ပေႃးႁၼ်ၸဵပ်းယဝ်ႉၵေႃႈ ႁႂ်ႈၸုၼ်ႉၸဵပ်းၼႆႉၼႃႇ။ ပေႃးဝႃႈၽဝမႂ်ႇမၼ်းတေၵိူတ်ႇၶိုၼ်ႈမႃးၼႆႉ မၼ်းဢမ်ႇတၼ်းၵႂႃႇဢႃႈ။ ပေႃးႁဵတ်းၵၢၼ်တြႃးၼႆႉ ၽဝမႂ်ႇဢၼ်ဝႃႈၼၼ်ႉ ၽဝဢၼ်လီၼၼ်ႉ မၼ်းတိုၼ်းဢမ်ႇမိူဝ်း။ ပေႃးမၼ်းႁတ်းၸုၼ်ႉသၢမ်ဢၼ်လႆႈၼႆႉ ပွင်ႇဝႃႈၸုၼ်ႉၶၼ်ႇထႃႇဢႃႈ။ ၸင်ႇဝႃႈထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ၼႆႉ ႁၼ်တုၵ်ႉၶၼၼ်ႉ၊ ထမ်းၸႂ်ႈႁႂ်ႈႁဝ်းပေႃးႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃး။ ပေႃးႁၼ်တုၵ်ႉၶၵေႃႈႁၼ်တြႃး၊ ႁၼ်တြႃးၵေႃႈႁၼ်တုၵ်ႉၶ။ ပေႃးႁဝ်းဢမ်ႇၶႂ်ႈႁၼ် ဢမ်ႇၶႂ်ႈႁူႉ ဢမ်ႇၶႂ်ႈႁပ်ႉဢဝ်တုၵ်ႉၶၼႆၵေႃႈ ပွင်ႇဝႃႈႁဝ်းဢမ်ႇၶႂ်ႈႁၼ်တြႃး ဢမ်ႇၶႂ်ႈႁူႉတြႃး ဢမ်ႇၶႂ်ႈႁပ်ႉဢဝ်ၽြႃး။ ႁဝ်းၵေႃႈတေလႆႈတုၵ်ႉၶတိၵ်းတိၵ်း၊ ႁဝ်းၵေႃႈတေလႆႈၸဵပ်းယူႇတိၵ်းတိၵ်း။ ပေႃးဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်း ႁဝ်းတေၸဵပ်းတိၵ်းတိၵ်းဝႃႈ။ ပေႃးၵႆႉႁၼ်ၸဵပ်း ၵႆႉႁူႉၸဵပ်း ၵႆႉႁပ်ႉၸဵပ်း ၵႆႉဝၢင်းႁဵတ်ႇၸဵပ်းႁႂ်ႈလႆႈၼႆၵေႃႈ ႁဝ်းတေပူၼ်ႉဝႃႈ ၸဵပ်းၼၼ်ႉ တုၵ်ႉၶၼၼ်ႉ ႁဝ်းတေပူၼ်ႉလႆႈဝႃႈ။ ၵွပ်ႈပိူဝ်ႈႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ မၼ်းမီးတီႈၸဵပ်းလႄႈတုၵ်ႉၶ၊ မၼ်းမီးတီႈဢၼ်ႁဝ်းမီးလွင်ႈတၢင်းယိပ်းယပ်းၵပ်းမၼ်း မႆႈဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ဢၼ်ၼၼ်ႉပဵၼ်ဢၵျွင်းႁဵတ်ႇၶွင်ၸဵပ်း ႁဵတ်ႇၶွင်တုၵ်ႉၶ။ ပေႃးၽုတ်းပေႃႇမႃးၵမ်းလႂ်ၵေႃႈ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းၼႆႉၵေႃႈဢမ်ႇမီး ဢၼတ်ႉတ။ ပေႃးပဵၼ်ၸိူင်ႉၼႆ ဢဝ်ၵတ်းယဵၼ် ႁဝ်းၵေႃႈတေဢမ်ႇၵူဝ်မၼ်းယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်းတီႈ ပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။